ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပူၼ်ႉယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်းၼွၼ်းလုၵ်ႉ တူၵ်းတိုၼ်ႇတူၺ်းငွပ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ သိင်ႇဝႅတ်ႉလွမ်ႉလီ တူဝ်မီးသၢႆၸႂ်ၸၼ်ႇ ယူႇလီလွတ်ႈၽေး။ ယႃႇတႅပ်းမႆႉၽဝ်ပႃႇ တႃႇလႆႈလူမ်းမူတ်းသႂ်ၵတ်းယဵၼ်။ တႃႇႁႂ်ႈလႆႈလွတ်ႈၽေးၶဵၼ်သၽႃႇဝ ႁွမ်ၵၼ်ပုၵ်ႇတူၼ်ႈမႆႉၼမ်ၼမ်တႃႉ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵိၼ်ဝၢၼ် ၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈတၢင်းႁွင်ႈပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်း ၼႆၶႃႈဢေႃႈ။ ၼႂ်းၶၢဝ်းယၢမ်း 10 မူင်းတဵမ်ၼႆၶႃႈ ပဵၼ်တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 4 လိူၼ်ထူၼ်ႈ 2 လိူၼ်ၾႅပ်ႇဝႃႇရီႇ ပီ 2026 ၼႆၶႃႈ။ ပီတႆးႁဝ်းၶႃႈၵေႃႈ 2122 လႄႈ မႅၼ်ႈတီႈၼႂ်းဝၼ်းပုတ်ႉၼႆၶႃႈဢေႃႈ။ ၵူၺ်းၵႃႈ မိူဝ်ႈၼႆႉၵေႃႈ ယွၼ်ႉလၢႆလွင်ႈလၢႆတၢင်းၶႃႈၼေႃႈ လၢႆးၵၢၼ်ႁူပ်ႉထူပ်းၸွမ်း ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈ ဝၼ်းပုတ်ႉတႄႉၵေႃႈ ဝူင်ႈၼႆႉဢမ်ႇမီးၼႆၶႃႈ။ ပေႃးဝႃႈဢမ်ႇၸႂ်ႈဝၼ်းၽတ်းၵေႃႈ ဝူင်ႈတေမႃး ၸင်ႇၵွႆႈပဵၼ်မႃးႁူပ်ႉထူပ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထူပ်းၵၼ်ၸွမ်းၶႃႈႁဝ်း ယိင်းငိုၼ်းႁွမ် ၵေႃႉလဵဝ်ၶႃႈ တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈၼႆၶႃႈၼႃႇ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်း ပၼ်ဢဵၼ်ပၼ်ႁႅင်းဝႆႉယူႇၼႆ တွင်ႈတၵ်ႉမႃးလႆႈၸွမ်း တီႈၼႂ်းၶွမ်းမႅၼ်ႉၼႆၶႃႈဢေႃႈ။ ဢမ်ႇဝႃႈထွမ်ႇယူႇတၢင်း တိၵ်ႉတွၵ်ႉႁဝ်းၶႃႈလႄႈသင် ၾဵတ်ႉပုၵ်ႉ ဢိၵ်ႇပႃးတင်း ယူႇထုပ်ႉ သဵင်ႈၸိူဝ်းၼႆႉၶႃႈဢေႃႈ။ တၵ်ႉမႃးလႆႈ ပၼ်တၢင်းႁၼ်ထိုင်မႃးလႆႈ ၸီႉၸမ်မူၼ်ႉမႄးမႃးလႆႈလႄႈ ယိၼ်းလီယိၼ်းၸူမ်း ႁပ်ႉတွၼ်ႈၵူႈၵေႃႉၵူႈၵူၼ်းယူႇၼႆၶႃႈ။ သင်ဝႃႈ ပီႈၼွင်ႉႁဝ်းၶႃႈ မႃးတူၺ်းမႅၼ်ႈႁၼ်မႅၼ်ႈယဝ်ႉၸိုင် ထွမ်ႇငိၼ်းသေ ယွၼ်းတၢင်းႁူမ်ႈမိုဝ်း ၸွႆႈလၢႆႉ ၸွႆႈသျႄး ၾေႃးလူဝ်း ပၼ်ပႃး ယႂ်ႇၼမ်သေၵမ်း ပိူဝ်ႈတႃႇပဵၼ်ႁႅင်းၸႂ်ၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉ ၼႂ်းလၢႆးၵၢၼ်ႁဝ်းၶႃႈတႄႉၵေႃႈ ယိင်းငိုၼ်းႁွမ် တေဢဝ်လွင်ႈတၢင်း ဢၼ်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း တဵမ်ၶၢဝ်းတၢင်း 5 ပီ လႄႈ ငဝ်းလၢႆးမိူင်းႁူမ်ႈတုမ်မၢၼ်ႈ မိူင်းမၢၼ်ႈ မိူင်းတႆးၶႃႈၼေႃႈ တေမႃးဢုပ်ႇဢူဝ်းလၢတ်ႈၼႄၵၼ်ၵႂႃႇၼႆၶႃႈ။ တီႈတႄႉမၼ်းတႄႉ ဢၼ်တီႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼႆႉၵေႃႈ တဵမ်ၶၢဝ်းတၢင်း 5 ပီ မိူဝ်ႈဝၼ်းထီႉ 1 လိူၼ်ၼႆႉၶႃႈ။ ၵူၺ်းၵႃႈ ဝၼ်းထီႉ 1 သမ်ႉပဵၼ်ဝၼ်းဢႃးတိတ်ႉၶႃႈၼေႃႈ။ မႃးဝၼ်းၸၼ်ၵေႃႈ မီးလွင်ႈၵိုင်ႉၵၢင်ႉသေ ဢမ်ႇလႆႈမႃးႁူပ်ႉထူပ်းၸွမ်းပီႈၼွင်ႉႁဝ်းၶႃႈၼႆၶႃႈ။ ယဝ်ႉၵေႃႈ မိူဝ်ႈဝႃးၵေႃႈ မီးၵၢၼ်ဢမ်ႇၸၢင်ႈမႃးၶႃႈၼေႃႈ။ ၸင်ႇၵွႆႈလႆႈမႃးလၢတ်ႈမိူဝ်ႈၼႆႉ တေတူၵ်းလိုၼ်းဢိတ်းၼိုင်ႈၼႆၶႃႈဢေႃႈ။ ပဵၼ်ဝၼ်းထီႉ 4 ယဝ်ႉ ဝၼ်းမိူဝ်ႈၼႆႉၵေႃႈၼႆၶႃႈ။ ၵူၺ်းၵႃႈဝႃႈ ၵေႃႈၶႂ်ႈဢုပ်ႇၶႂ်ႈလၢတ်ႈၸွမ်းပီႈၼွင်ႉႁဝ်းၶႃႈသေ လႆႈဢဝ်လွင်ႈၼႆႉမႃး တေမႃးဢုပ်ႇၶႆႈၼႄၵၼ်ၵႂႃႇၼႆၶႃႈ။ သင်ဝႃႈၽႂ်မီးတၢင်းႁၼ်ထိုင်ၸိူင်ႉၼင်ႇႁိုဝ်ၼႆၵေႃႈ မွၵ်ႇလၢတ်ႈမႃးလႆႈတီႈၼႂ်းၶွမ်းမႅၼ်ႉမိူၼ်ၵၼ်ၼႆၶႃႈဢေႃႈ။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း တဵမ်ၶၢဝ်းတၢင်း 5 ပီ မိူင်းႁူမ်ႈတုမ်မၢၼ်ႈၼႆၶႃႈၼေႃႈ။ တႂ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼႆၶႃႈဢေႃႈ။ မိူၼ်ၸိူင်ႉႁဝ်းၶႃႈႁူႉၶႃႈၼေႃႈ။ မၢင်ၸိူဝ်းၵေႃႈတေၾၢင်ႉမႅၼ်ႈ မၢင်ၸိူဝ်းၵေႃႈတေၸဵဝ်းႁူႉ မၢင်ၸိူဝ်းၵေႃႈတေၼၢၼ်းႁူႉၶႃႈၼေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼႆၶႃႈ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼႆၶႃႈဢေႃႈ။ မၢင်ၸိူဝ်းတိုၵ်ႉၵႂႃႇလႄႇၵႂႃႇလၢဝ်း မၢင်ၸိူဝ်းၵေႃႈ ႁဵတ်းၵၢၼ်ႁဵတ်းငၢၼ်းၼၼ်ႉၶႃႈၼေႃႈ ၵိုင်ႉၵၢင်ႉတူၵ်းၸႂ်ၼႆၶႃႈဢေႃႈ။ လႄႈၵေႃႈမႃးထိုင် 2026 ၼႆႉ တၼ်းတဵမ်ၵႂႃႇၶၢဝ်းတၢင်း 5 ပီယဝ်ႉၶႃႈ။ ၶၢဝ်းယၢမ်းဝႆးမိူၼ်ၼင်ႇဝႃႈၶႃႈၼေႃႈ တဵမ်ၶၢဝ်းယၢမ်း 5 ပီယဝ်ႉ။ ၵူၺ်းၵႃႈ ပေႃးဝႃႈမႃးတူၺ်းၼႂ်းၶၢဝ်းတၢင်း 5 ပီၼႆႉၼႆၸိုင် ဢမ်ႇဝႃႈၾၢႆႇၵၢၼ်မိူင်း ၵၢၼ်ပၢႆးမၢၵ်ႈမီး လွင်ႈယူႇသဝ်းၵိၼ်သၢင်ႈၵူၼ်းဝၢၼ်ႈၵူၼ်းမိူင်း လွင်ႈပၵ်းပိူင်မၢႆမီႈႁူမ်ႇငမ်းၸိူဝ်းၼႆႉ ၵူႈၾၢႆႇၵူႈတၢင်း လႆႈဝႃႈပဵၼ်ဢၼ်တူၵ်းတႅမ်ႇယေႃႈၵႂႃႇႁႅင်းတႄႉတႄႉဝႃႈဝႃႈၶႃႈဢေႃႈ။ ၼႂ်းၶၢဝ်းတၢင်း 5 ပီၼႆႉၶႃႈၼႃႇ။ လႄႈထိုင်မႃးၼႂ်းႁၢင်ပီ 2025 တေႃႇပေႃးထိုင်ႁူဝ်ပီ 2026 ၼႆႉ သိုၵ်းမၢၼ်ႈၵေႃႈလႆႈၸတ်းႁဵတ်းပၢင်လိူၵ်ႈတင်ႈ ၵႂႃႇသၢမ်ၵမ်းၼႆၶႃႈၼေႃႈ။ ပၢင်လိူၵ်ႈတင်ႈသၢမ်ၵမ်း ၵူၺ်းၵႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ ဢၼ်တီႈလိူၵ်ႈတင်ႈႁေ ပေႉမႃးၸိူဝ်းၼႆႉ ၵမ်ႈၼမ်ၵေႃႈပဵၼ် ၵူၼ်းသိုၵ်း ၸိူဝ်းလွၼ်ၶူဝ်းသိုၵ်း ၶိုၼ်ႈမႃးၼုင်ႈၶူဝ်းၵူၼ်းႁိူၼ်း ၶဝ်ႈၶႄႉၶႅင်ႇၼႂ်းပၢင်လိူၵ်ႈတင်ႈၶႃႈၼေႃႈ။ ဢၼ်တီႈပေႉၵမ်ႈၼမ်ၵေႃႈပဵၼ်ပႃႇတီႇသၢင်ႇသီႈၶႃႈၼေႃႈ ပေႉၵႂႃႇ။ လႄႈၼႂ်းဢမ်ႇႁိုင်သင်ၼႆႉ ၼႂ်းလိူၼ်ၼႃႈ မွၵ်ႈလိူၼ်ထူၼ်ႈ 3 ၼႆႉ ၶဝ်ၵေႃႈတေႁွင်ႉလုတ်ႉတေႃႇၶႃႈၼေႃႈ တေၶွတ်ႇၽွတ်ႈၸုမ်းလူင်ပွင်ၸိုင်ႈႁဵတ်းၼႆယဝ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပၢင်လိူၵ်ႈတင်ႈၼႆႉၼႆ မၢင်ၸိူဝ်းၵေႃႈဝႃႈ မၼ်းပဵၼ်တၢင်းဢွၵ်ႇၵၢၼ်မိူင်းၼႆသေတႃႉၵေႃႈ ပဵၼ်သဵၼ်ႈတၢင်းဢွၵ်ႇယူႇၼႆသေတႃႉ ၵူၺ်းၵႃႈဢမ်ႇၸႂ်ႈတွၼ်ႈတႃႇၵူၼ်းမိူင်းၶႃႈဢေႃႈ။ ပဵၼ်သဵၼ်ႈတၢင်းဢွၵ်ႇၵၢၼ်မိူင်း တွၼ်ႈတႃႇသိုၵ်းမၢၼ်ႈၶဝ်ၵူၺ်းၶႃႈၼေႃႈ။ ပေႃးဝႃႈၾၢႆႇၵူၼ်းမိူင်းၼႆတႄႉၵေႃႈ ဢမ်ႇႁၼ်လွင်ႈၽွမ်ႉႁူမ်ႈ ဢမ်ႇႁၼ်မီးလွင်ႈၽဵင်ႇပဵင်းသင်ၶႃႈၼေႃႈ။ ပဵၼ်တၢင်းဢွၵ်ႇဢၼ်ၼိုင်ႈၼႆသေတႃႉၵေႃႈ မၼ်းပဵၼ်ဢၼ်ႁဵတ်းဝႆႉတွၼ်ႈတႃႇသိုၵ်းမၢၼ်ႈၶဝ် တေယိုၼ်းယၢဝ်းၵႂႃႇၶၢဝ်းႁိုင် တေၶဝ်ႈတၢင်းၵၢၼ်ႁေ ယိပ်းၵမ်ဢႃႇၼႃႇၸိုင်ႈမိူင်းၵႂႃႇၵူၺ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ႁဝ်းၶႃႈတူၺ်းၶိုၼ်း ၼႂ်းၶၢဝ်းတၢင်း 5 ပီ တႄႇဢဝ် 2021 တေႃႇပေႃးထိုင် ၶွပ်ႈၶိုၼ်းၵေႃႈ ၼႂ်း 2026 ၼႆႉၶႃႈၼေႃႈ ၼႂ်းႁူဝ်ပီၼႆႉ တဵမ်ၶၢဝ်းတၢင်း 5 ပီ။ ၼႂ်း 5 ပီၼႆႉ ၵူၼ်းတူၵ်းၶွၵ်ႈၵၢၼ်မိူင်း ဢၼ်ၺႃးတိၵ်ႉၺွပ်း မီးယူႇ 30,357 ၵေႃႉၶႃႈ။ လႄႈ ဢၼ်တူၵ်းၶွၵ်ႈဝႆႉ တေႃႇထိုင်တေႃႈလဵဝ် ပႆႇလႆႈဢွၵ်ႇမႃး ၺႃးၶမ်ၶွၵ်ႈဝႆႉယူႇၼႆႉ မီးယူႇမွၵ်ႈ 22,767 ၵေႃႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၵူၼ်း 7,738 ၵေႃႉ ၺႃးသိုၵ်းမၢၼ်ႈၶႃႈႁႅမ်တၢႆၶႃႈၼေႃႈ။ ဢၼ်ၼႆႉပဵၼ် ၵူၼ်းတူၵ်းၶွၵ်ႈ ၵဵဝ်ႇလူၺ်ႈလွင်ႈၵၢၼ်မိူင်းၼၼ်ႉၶႃႈၼႃႇၼေႃႈ။ ဢၼ်တီႈပွႆႇမၢၵ်ႇႁေ ၵူၼ်းမိူင်းလူႉတၢႆဝႃႈ ၼႂ်းၵႄႈပၢင်တိုၵ်းဝႃႈ ၸိူဝ်းၼႆႉ ဢမ်ႇပႆႇပႃးၶႃႈၼႃႇ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈမႃးတူၺ်းၼႆၸိုင် ၵဵဝ်ႇလူၺ်ႈၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းမၢၼ်ႈၼႆႉသေ ၼွၵ်ႈမိူင်းလၢႆလၢႆမိူင်းဝႃႈ ယဝ်ႉၵေႃႈ ၼႂ်းၸုမ်းဢႃႇသီႇယၼ်ႇဝႃႈ ၸိူဝ်းၼႆႉၵေႃႈ လၢတ်ႈမႃးယူႇၶႃႈၼႃႇ။ လၢတ်ႈမႃးဝႃႈၼႆသေတႃႉ မိူၼ်ၸိူင်ႉသိုၵ်းမၢၼ်ႈၼႆႉၵေႃႈ ၶဝ်ၵေႃႈဢမ်ႇႁဵတ်းသၢင်ႈၸွမ်းၼင်ႇ ၶေႃႈတူၵ်းလူင်းႁႃႈၶေႃႈ ဢၼ်ၸုမ်းဢႃႇသီႇယၼ်ႇ တမ်းဝၢင်းဝႆႉ ႁႂ်ႈၶဝ်ႁဵတ်းၶႃႈၼေႃႈ ၶဝ်ၵေႃႈဢမ်ႇႁဵတ်းၸွမ်းၶႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၵူၼ်းတူၵ်းၶွၵ်ႈၵၢၼ်မိူင်း တေႃႇဢွင်ႇသၢၼ်းသူႉၵျီႇ ၸိူဝ်းၼႆႉၵေႃႈ ႁႂ်ႈပွႆႇပၼ်ၼႆၵေႃႈ တေႃႇထိုင်တေႃႈလဵဝ်ၵေႃႈ ဢမ်ႇပွႆႇမႃးၶႃႈၼေႃႈ။ မိူၼ်ၸိူင်ႉၸုမ်းၸိူဝ်းၵဵဝ်ႇၶွင်ႈ ၸုမ်းတူင်ႉၼိုင်လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းႁႃႉ ယဝ်ႉၵေႃႈ ၸုမ်းၸိူဝ်းၵဵဝ်ႇၶွင်ႈၵၢၼ်မိူင်းၸိူဝ်းၼႆႉႁႃႉ လၢႆၾၢႆႇလၢႆတၢင်းၶႃႈၼေႃႈ ဢွၼ်ၵၼ်တုၵ်းယွၼ်း ပႃးသဵင်ဢႃႇသီႇယၼ်ႇၸိူဝ်းၼႆႉ တုၵ်းယွၼ်းဝႃႈ ၵူၼ်းတူၵ်းၶွၵ်ႈၵၢၼ်မိူင်းၸိူဝ်းၼႆႉ ႁႂ်ႈပွႆႇပၼ်ၶိုၼ်း ယဝ်ႉၵေႃႈ ႁႂ်ႈပွႆႇပၼ်တူဝ်ဢွင်ႇသၢၼ်းသူႉၵျီႇၶိုၼ်း ဝႃႈၼႆသေတႃႉ သိုၵ်းမၢၼ်ႈတႄႉၵေႃႈ ဢမ်ႇပွႆႇတေႃႇထိုင်တေႃႈလဵဝ်ၶႃႈ။ ယဝ်ႉၵေႃႈ ပူၼ်ႉမႃးလၢႆဝၼ်းၼႆႉ ဢၼ်ပဵၼ်ၸွမ်ႁၢၼ် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇသိုၵ်းမၢၼ်ႈ ယင်းပႆႇလၢတ်ႈထႅင်ႈဝႃႈ တေသိုပ်ႇၵုမ်းၶင်တေႃႇဢွင်ႇသၢၼ်းသူႉၵျီႇၵႂႃႇထႅင်ႈၼႆၶႃႈၼေႃႈ။ ပေႃးမႃးတူၺ်းၸွမ်းၼင်ႇၶေႃႈၵႂၢမ်းဢၼ်လၢတ်ႈၼႆႉၼႆၸိုင် ပွင်ႇဝႃႈ ငဝ်းလၢႆးၵၢၼ်မိူင်း တီႈၼႂ်းမိူင်းႁူမ်ႈတုမ်မၢၼ်ႈၼႆႉ တိုၵ်ႉတေၵပ်းၵိၼ်းၵႂႃႇထႅင်ႈယူႇၶႃႈၼေႃႈ။ လႆႈႁၼ်ၸိူင်ႉၼင်ႇၼႆၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ထႅင်ႈၾၢႆႇၼိုင်ႈၵေႃႈ ပေႃးဝႃႈမႃးတူၺ်း မိူၼ်ၸိူင်ႉၼင်ႇ လွင်ႈၵၢၼ်ၵေႃႇသၢင်ႈလွင်ႈငမ်းယဵၼ်ၼႂ်းမိူင်းၶႃႈၼေႃႈ ဢၼ်ပဵၼ် NCA ၶႃႈၼေႃႈ လွင်ႈတူၵ်းလူင်းၵိုတ်းတိုၵ်းတူဝ်ႈမိူင်း NCA ၼၼ်ႉၼႆၵေႃႈ သိုၵ်းမၢၼ်ႈတႄႉၵေႃႈလၢတ်ႈဝႃႈ တိုၵ်ႉမိူၼ်ၵဝ်ႇယူႇ မီးဝႆႉယူႇ သင်သင်ယူႇၶႃႈၼေႃႈ တိုၵ်ႉႁဵတ်းသၢင်ႈဝႆႉယူႇ လၢတ်ႈဝႃႈၸိူင်ႉၼင်ႇၼၼ်သေတႃႉ တၢင်းဢၼ်လၢတ်ႈလႄႈငဝ်းလၢႆးမၼ်းၵေႃႈပၢႆႈပိူင်ၵၼ်ၶႃႈ။ ပေႃးဝႃႈမႃးတူၺ်းငဝ်းလၢႆးၼႆ ၼႂ်းၽႅၼ်ႇလိၼ်မိူင်းမၢၼ်ႈၼႆႉ တႄႇဢဝ်ပွတ်းႁွင်ႇတေႃႇပေႃးထိုင်ပွတ်းၸၢၼ်း တႄႇဢဝ်ၸိၵ်းႁူဝ်တေႃႇပၢႆတိၼ်ၶႃႈၼေႃႈ။ တၢင်းပွတ်းၾၢႆႇၼိူဝ်မိူင်းမၢၼ်ႈ ၼႂ်းၽႅၼ်ႇလိၼ်ၼႆႉၵေႃႈ တေပဵၼ်မိူင်းၶၢင် ပွတ်းတႂ်ႈၵေႃႈ တိူင်းတၼၢဝ်းသီ ၸိူဝ်းၼႆႉၶႃႈၼေႃႈ။ ၸိၵ်းႁူဝ်တေႃႇပၢႆတိၼ် တူဝ်ႈမိူင်းပတ်းပိုၼ်ႉၼႆႉ ပၢင်တိုၵ်းပဵၼ်ယူႇ ၵူႈၸႄႈတွၼ်ႈ ၵူႈမိူင်းၼၼ်ႉဢေႃႈၶႃႈဢေႃႈ ၵူႈတိူင်းၼၼ်ႉၶႃႈ။ ယဝ်ႉၵေႃႈ မိူၼ်ၸိူင်ႉၾၢႆႇသိုၵ်းမၢၼ်ႈၼႆႉၵေႃႈ ငဝ်ႈငုၼ်းတိူင်းသိုၵ်းၶဝ် ဢမ်ႇဝႃႈတပ်ႉလိၼ် တပ်ႉၼမ်ႉ တပ်ႉလူမ်း ၸိူဝ်းၼႆႉၵေႃႈ ၺႃးတိုၵ်းတေႃး မၢင်တီႈၵေႃႈလႆႈပွႆႇၽႃႈ မၢင်တီႈၵေႃႈ ၸုမ်းလုၵ်ႉၽိုၼ်ႉၶဝ် ဢဵၼ်ႁႅင်းယႂ်ႇ ၵုမ်းၵမ်လႆႈမႃး ၸိူဝ်းၼႆႉ ႁဝ်းၶႃႈၵေႃႈလႆႈႁၼ်ၶႃႈဢေႃႈ။ ၸွမ်းၼင်ႇၸုမ်း ISP မြန်မာ ၵဵပ်းၶေႃႈမုၼ်းႁေ ပိုၼ်ၽၢဝ်ႇဢွၵ်ႇ မိူဝ်ႈဝၼ်းထီႉ 15 လိူၼ်ပူၼ်ႉမႃးၼႆႉတႄႉၵေႃႈ လၢတ်ႈဝႃႈ ဢၼ်တီႈၸႄႈဝဵင်း ဢၼ်ၸုမ်းလုၵ်ႉၽိုၼ်ႉၶဝ်ယိုတ်းၵုမ်းလႆႈၼႆႉ မီး 87 ဝဵင်းၼႆၶႃႈဢေႃႈ။ ယဝ်ႉၵေႃႈ သိုၵ်းမၢၼ်ႈၼႆႉ တူဝ်ႈမိူင်းမၢၼ်ႈပတ်းပိုၼ်ႉၼႆႉ ၼႃႈလိၼ်ပိုၼ်ႉတီႈ ဢၼ်မၼ်းလႆႈပွႆႇၽႃႈ ဢၼ်သုမ်းၵႂႃႇၼႆႉ မီးယူႇ 38% ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈလႆႈသုမ်းၼႃႈလိၼ် တေလႆႈဝႃႈၼမ်ၶႃႈၼေႃႈ ၼႂ်း 100 ၼၼ်ႉ 38 ၼႆၵေႃႈ ၶႂ်ႈဝႃႈ ၸမ်ၼိုင်ႈၶိုင်ႈ ယဝ်ႉၶႃႈၼေႃႈ လႆႈသုမ်းၼႃႈလိၼ်ပိုၼ်ႉတီႈၵႂႃႇ။ ယွၼ်ႉၼၼ်လႄႈ ၼႂ်းပိုၼ်ႉတီႈဢၼ်ၶဝ်သုမ်းလႆႈပွႆႇၽႃႈၸိူဝ်းၼၼ်ႉ သိုၵ်းမၢၼ်ႈၵေႃႈ ႁႅၼ်းၸႂ်ႉႁိူဝ်းမိၼ် ပွႆႇမၢၵ်ႇပိုတ်ႇတိုဝ်ႉတိုၵ်းတေႃး ပွႆႇမၢၵ်ႇသႂ်ႇၼႂ်းဢွင်ႈတီႈၵူၼ်းမိူင်းယူႇသဝ်း ဢမ်ႇၸႅၵ်ႇၽႄၵူၼ်းသိုၵ်းၵူၼ်းမိူင်း ပွႆႇမၢၵ်ႇၶႃႈႁႅမ်ၵူၼ်းမိူင်းတၢႆ လွင်ႈၸိူဝ်းၼႆႉၵေႃႈ ၼမ်ၶိုၼ်ႈမႃးၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၸိူင်ႉၼင်ႇ ၸွမ်းမူႇဝၢၼ်ႈ ၸွမ်းဢွင်ႈတီႈပၢႆႈၽေး ယဝ်ႉၵေႃႈ ၸွမ်းၵျွင်းသွၼ်လိၵ်ႈ ႁူင်းႁဵၼ်းသွၼ်လိၵ်ႈၶႃႈၼေႃႈ ၵျွင်းမုၼ်ၸဝ်ႈ ႁူင်းယႃ ၸိူဝ်းၼႆႉသမ်ႉ ပေႃးဢမ်ႇၵိုတ်းဢမ်ႇၵႅၼ်ႇ ၵေႃႈလႆႈႁၼ်ပွႆႇမၢၵ်ႇမႃး ထပ်းၵၼ် လၢႆလၢႆတီႈၼႆၶႃႈဢေႃႈ။ ၵူၼ်းမိူင်းၵေႃႈ လူႉတၢႆပဵၼ်ၵေႃပဵၼ်ၵွင် ႁူဝ်ၼပ်ႉၵူၼ်းၸိူဝ်းၺႃးၸၢၵ်ႇမၼ်းသေ လူႉတၢႆၼႂ်းၵႄႈၼႂ်းၵၢင်ၸိူဝ်းၼႆႉၵေႃႈ ၼမ်ၶိုၼ်ႈမႃး။ ႁိူၼ်းယေး ႁူင်းႁဵၼ်း ႁူင်းယႃ ၵျွင်းမုၼ်ၸဝ်ႈ ဝတ်ႉဝႃး ၽႃသိူဝ်ႇ ၶႃႈၼေႃႈ ဢမ်ႇဝႃႈၽႃသႃႇတီႈၵိူဝ်းယမ်လႄႈ ၵျွင်းၶရိတ်ႉယၢၼ်ႇ ၸိူဝ်းၼႆႉၵေႃႈ ထုၵ်ႇၺႃးပွႆႇမၢၵ်ႇလူႉၵွႆမႃးၵေႃႈ မီးတင်းၼမ်မိူၼ်ၵၼ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈၼၼ်လႄႈ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းဢႃႇၼႃႇမႃး တဵမ် 5 ပီၼႆႉၼႆၸိုင် မိူဝ်ႈဝၼ်းၼၼ်ႉၶႃႈၼေႃႈ ဝၼ်းထီႉ 1 လိူၼ်ထူၼ်ႈ 2 မိူဝ်ႈဝၼ်းတဵမ် 5 ပီၼၼ်ႉ ယူႇတီႈၵူၼ်းမိူင်း ဢၼ်တီႈၵူၼ်းမိူင်းႁူမ်ႈတုမ်မၢၼ်ႈ ၵႂႃႇမီးဝႆႉၼွၵ်ႈမိူင်း မိူင်းၶူဝ်းရီးယႃး ၸပၢၼ်ႇ ၸိူဝ်းၼႆႉၶႃႈၼေႃႈ မိူင်းဝၼ်းတူၵ်းၸိူဝ်းၼႆႉ လၢႆလၢႆတီႈၵေႃႈ ဢွၼ်ၵၼ်မႃးၶွၼ်ႈတုမ် လႄႈ ၵၢင်ၸႂ် ၽၢႆႇၼႃႈလုမ်းၽွင်းတၢင်။ ပႆႇယဝ်ႉၵေႃႈ မိူၼ်ၸိူင်ႉလုမ်းၽွင်းတၢင်ၼွၵ်ႈမိူင်း လၢႆလၢႆမိူင်း ဢၼ်ပၵ်းဝႆႉတီႈၼႂ်းမိူင်းမၢၼ်ႈၵေႃႈ ဢွၼ်ၵၼ်တႅမ်ႈလိၵ်ႈတၢင်ႇ တၢင်ႇၶႅပ်းႁၢင်ႈၸိူဝ်းၼႆႉၶႃႈၼေႃႈ လႆႈႁၼ်မီးမႃးယူႇ လၢႆဢၼ်လၢႆတီႈ လႆႈႁဵတ်းသၢင်ႈမႃးၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ လုမ်းၽွင်းတၢင်မိူင်း UK ဢၼ်မီးဝႆႉတီႈမိူင်းမၢၼ်ႈၵေႃႈ လႆႈတႅမ်ႈတၢင်ႇလိၵ်ႈတီႈၼိူဝ်ၼႃႈၾဵတ်ႉသ်ပုၵ်ႉၶဝ်ဝႃႈ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းဢႃႇၼႃႇတဵမ် 5 ပီမႃးၼႆႉ ၵူၼ်းမိူင်းႁူမ်ႈတုမ်မၢၼ်ႈ လႆႈႁူပ်ႉၺႃး ၽေးလွင်ႈႁူၵ်ႉႁၢႆႉ လွင်ႈၵပ်းၵိၼ်း ႁၢဝ်ႈႁႅင်း တႄႉတႄႉဝႃႈဝႃႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇသိုၵ်းမၢၼ်ႈလၢတ်ႈဝႃႈ ၶႅပ်းမႄး ဢမ်ႇမီးလွင်ႈပူင်ႇသႂ်ၼႆသေ တီႉၺွပ်းၽူႈဢွၼ်ႁူဝ်ၸိုင်ႈမိူင်း မိူၼ်ၸိူင်ႉဢွင်ႇသၢၼ်းသူႉၵျီႇ ၸိူဝ်းၼႆႉၶႃႈၼေႃႈ သေယဝ်ႉၵေႃႈ ယိုတ်းဢဝ်ဢႃႇၼႃႇၸိုင်ႈမိူင်း လႄႈ ၵူၼ်းမိူင်းၵေႃႈ ဢမ်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်း ၵၢၼ်မိူင်း ၸိူဝ်းၼႆႉ ၵူႈဢၼ်ၵူႈၾၢႆႇၵေႃႈ ၵပ်းၵိၼ်းၶၢၼ်ၸႂ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈ ယူႇတီႈလုမ်းၽွင်းတၢင် UK ၶႃႈၼေႃႈ ယူႇတီႈလူင်ပွင်ၸိုင်ႈႁေ မိူင်း UK ႁေတႄႉၵေႃႈ တေသိုပ်ႇၸုၵ်းမၼ်ႈၵႂႃႇ တႃႇတေၵမ်ႉထႅမ် ၵူၼ်းမိူင်းၼၼ်ႉၶႃႈၼႃႇၼေႃႈ ၵူၼ်းမိူင်းႁႂ်ႈပေႃးမီးဢၼႃႇၵၢတ်ႈမိူဝ်းၼႃႈလီၼၼ်ႉၶႃႈၼေႃႈ ၵေႃႈတေၾၢႆႇၼိုင်ႈတၢင်းၼိုင်ႈ တေၸွႆႈထႅမ်ၵႂႃႇယူႇၼႆ လႆႈႁၼ်ပိုၼ်ၽၢဝ်ႇမႃးၸိူင်ႉၼင်ႇၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ မိူၼ်ၸိူင်ႉၼင်ႇ ဢၼ်တီႈၽွင်းလူင်ၾၢႆႇၼွၵ်ႈမိူင်းၸိူဝ်းၼႆႉၶႃႈၼေႃႈ မၢင်မိူင်းၵေႃႈလၢတ်ႈဝႃႈ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းဢႃႇၼႃႇမႃးၼႆႉ တဵမ် 5 ပီမႃးၼႆႉ လုၵ်ႈဢွၼ်ႇၼႂ်းမိူင်းႁူမ်ႈတုမ်မၢၼ်ႈ မွၵ်ႈၼိုင်ႈၶိုင်ႈ ဢမ်ႇလႆႈမီးသုၼ်ႇသွၼ်ႁဵၼ်းလိၵ်ႈလၢႆးၶႃႈၼေႃႈ ဢမ်ႇလႆႈၶိုၼ်ႈၵျွင်း ဢမ်ႇလႆႈၵႂႃႇႁူင်းႁဵၼ်း ဢမ်ႇလႆႈသွၼ်လိၵ်ႈသွၼ်လၢႆးၼႆၶႃႈ။ ပေႃးယဝ်ႉၵေႃႈ ၼႂ်းၼၼ်ႉ ၸိူဝ်းပဵၼ်ၼၢင်းယိင်း ၵမ်ႈပႃႈၼမ်ၵေႃႈ ၺႃးလွင်ႈႁူၵ်ႉႁၢႆႉၶႃႈၼေႃႈ ၵၼ်ႉၸၼ်လူလၢႆ ႁဵတ်းႁၢႆႉၸႃႉ ၵေႃႇၵၢၼ်ႁၢႆႉ ၸိူဝ်းၼႆႉၵေႃႈ တင်းၼမ်တင်းလၢႆၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ဢမ်ႇႁၼ်လီၸွမ်းသၢၼ်ၶတ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉၼႆၸိုင် ၶဝ်ၵေႃႈၶတ်းၸႂ် ပိူဝ်ႈတႃႇတေလႆႈတီႈယူႇ ၼႂ်းၵူႈမိူင်းမိူင်းၶႃႈၼေႃႈ ႁႂ်ႈပိူၼ်ႈပေႃးမၵ်းမၼ်ႈၶဝ်ပဵၼ်တၢင်းၵၢၼ် ႁႂ်ႈပေႃးလႆႈၼႃႈလႆႈတီႈယူႇၼႆ ၶဝ်ၵေႃႈၶတ်းၸႂ်ႁဵတ်းသၢင်ႈမႃးယူႇ ၼႂ်းၶၢဝ်းတၢင်း 3 4 5 ပီၼႆႉၶႃႈဢေႃႈ ၶတ်းၸႂ်မႃးတႄႉတႄႉဝႃႈဝႃႈၶႃႈ။ မိူၼ်ၸိူင်ႉႁဝ်းၶႃႈၵေႃႈ တေၵႆႉလႆႈႁၼ်ၼႂ်းၶၢဝ်ႇၼႂ်းငၢဝ်း လွင်ႈဝႃႈ ၸွမ်ၸေးသိုၵ်းမၢၼ်ႈ ၵႂႃႇမိူင်းရတ်ႉသျႃး ၵႂႃႇမိူင်းၶႄႇႁႃႉ ယဝ်ႉၵေႃႈ ၵႂႃႇႁူပ်ႉထူပ်းၽူႈမီးပုၼ်ႈၽွၼ်း လၢႆၾၢႆႇလၢႆတၢင်းၶႃႈၼေႃႈ ဢမ်ႇဝႃႈဢွၵ်ႇၶၢဝ်းတၢင်းၵႂႃႇမိူင်းရတ်ႉသျႃး မိူင်းၶႄႇ မိူင်းၵလႃး ဢိၼ်းတီးယႃး မိူင်းပႄႇလႃႇရုတ်ႉ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈ ဢမ်ႇဢွၵ်ႇၶၢဝ်းတၢင်းၵႂႃႇၼႆၵေႃႈ ၽူႈယႂ်ႇၵူၼ်းလူင်မႃးႁူပ်ႉထူပ်းၵၼ်ႁႃႉ ဢမ်ႇၼၼ်ၵေႃႈ ဢွၵ်ႇၶၢဝ်းတၢင်းၵႂႃႇထိုင်တီႈမိူင်းၸိူဝ်းၼၼ်ႉသေ ၵႂႃႇလဵပ်ႈႁဵၼ်းဢုပ်ႇဢူဝ်းၵၼ် လၢႆဢၼ်လၢႆၾၢႆႇႁႃႉ ၸိူဝ်းၼႆႉၵေႃႈ လႆႈႁၼ် ၵေႃႈၶတ်းၸႂ်ႁဵတ်းသၢင်ႈမႃး ၼင်ႇႁိုဝ်တေလႆႈတီႈယူႇ လႄႈ မီးၼႃႈမီးတႃ ၼႂ်းၵႄႈၵၢင်လုမ်ႈၾႃႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ႁၼ်လႆႈၸႅင်ႈလႅင်းၵေႃႈ မိူၼ်ၸိူင်ႉၼင်ႇ ဢဝ်တၢင်းၵမ်ႉၸွႆႈထႅမ်တီႈမိူင်းၶႄႇသေယဝ်ႉၵေႃႈ သိုၵ်းမၢၼ်ႈလႆႈၶိုၼ်း ၼႃႈလိၼ် ၼႃႈတီႈၵမ်ႈၽွင်ႈ ၼႂ်းမိူင်းတႆးပွတ်းႁွင်ႇၶႃႈၼေႃႈ။ တူဝ်ယၢင်ႇမၼ်း ဢၼ်ၸႅင်ႈလႅင်းလီၵေႃႈ ပဵၼ်ဝဵင်းလႃႈသဵဝ်ႈၶႃႈၼေႃႈ။ လိူဝ်သေဝဵင်းလႃႈသဵဝ်ႈယဝ်ႉ မိူၼ်ၸိူင်ႉၼင်ႇ သီႇပေႃႉ ၵျွၵ်ႉမႄး ယဝ်ႉၵေႃႈ ထႅင်ႈလၢႆလၢႆတီႈၸိူဝ်းၼႆႉၵေႃႈ ဢဝ်ႁႅင်းဢီးတီႈမိူင်းၶႄႇသေ သိုၵ်းမၢၼ်ႈၵေႃႈ ယိုတ်းလႆႈၶိုၼ်း ဢဝ်လႆႈၶိုၼ်း ပိုၼ်ႉတီႈဢၼ်ၶဝ်သုမ်းၵႂႃႇၸိူဝ်းၼၼ်ႉၼႆၶႃႈဢေႃႈ။ လိူဝ်ၼၼ်ႉဢမ်ႇၵႃး မိူၼ်ႁဝ်းၶႃႈဝႃႈ ဢၼ်ၶၢဝ်းတၢင်းၼွၵ်ႈမိူင်း ဢၼ်သိုၵ်းမၢၼ်ႈၵႆႉၵႂႃႇတႄႉၵေႃႈ တေပဵၼ်ရတ်ႉသျႃး လႄႈ မိူင်းၶႄႇၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပၢင်ၵုမ် ၾူဝ်ႇရမ်ႇ ၵၢၼ်ပၢႆးမၢၵ်ႈမီး ဢၼ်ႁဵတ်းတီႈမိူင်းရတ်ႉသျႃးဝႃႈ မိူင်းၶႄႇဝႃႈ ၸဵမ်ၸိူဝ်းၼႆႉၵေႃႈ တူဝ်ၸွမ်ၸေးသိုၵ်းမၢၼ်ႈ မိၼ်းဢွင်ႇလၢႆႇၵေႃႈ ၵႂႃႇၶိုၼ်ႈႁွတ်ႈၶဝ်ႈႁူမ်ႈၸွမ်းၼႆၶႃႈၼေႃႈ။ ၼႆႉၵေႃႈ ႁဵတ်းႁႂ်ႈႁၼ်ၸႅင်ႈလႅင်းဝႃႈ ၼႂ်းၶၢဝ်းတၢင်းယိုတ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇမႅၼ်ႈတၢင်းၵၢၼ်ၶႃႈၼေႃႈ တဵၵ်းယိုတ်းဢဝ်ဢႃႇၼႃႇၼႆႉ သိုၵ်းမၢၼ်ႈသမ်ႉ ၶတ်းၸႂ်ၶႂ်ႈႁႂ်ႈၶဝ်ပဵၼ်တၢင်းၵၢၼ် ၶႂ်ႈႁႂ်ႈလၢႆၸိုင်ႈမိူင်းမၵ်းမၼ်ႈ ၶႂ်ႈမီးၼႃႈမီးတႃၸိူင်ႉၼႆၼႆၶႃႈဢေႃႈ။ ဝႃႈၼၼ်သေတႃႉ မၢင်ပွတ်းမၢင်တွၼ်ႈတႄႉၵေႃႈ သိုၵ်းမၢၼ်ႈလႆႈတီႈယူႇၵႂႃႇယူႇၼႆသေတႃႉၵေႃႈ မိူၼ်ၸိူင်ႉၼင်ႇၼႂ်းၸၢတ်ႈၸိုင်ႈလုမ်ႈၾႃႉႁႃႉ လၢႆလၢႆတီႈၸိူဝ်းၼႆႉတႄႉ သိုၵ်းမၢၼ်ႈၵေႃႈယင်းဢမ်ႇပႆႇလႆႈတီႈယူႇၶႃႈၼေႃႈ။ ယူႇတီႈလၢႆလၢႆၸိုင်ႈမိူင်း ဢမ်ႇပၼ်တီႈယူႇ ၽူႈတၢင်တူဝ်သိုၵ်းမၢၼ်ႈ ဢမ်ႇလႆႈၶဝ်ႈႁူမ်ႈၸွမ်း။ ပေႃးဝႃႈၶဝ်ႈႁူမ်ႈၸွမ်းၼႆၵေႃႈ တေပဵၼ်ဢၼ်ဢမ်ႇပေႃးၸၼ်ႉသုင် မွၵ်ႈၼၼ်ႉၵူၺ်းၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉႁၼ်မီးမႃးၸိူင်ႉၼႆယူႇၼႆၶႃႈဢေႃႈ။ ၶဝ်ၶတ်းၸႂ် ဝႃႈၼႆသေတႃႉၵေႃႈ မၢင်ဢၼ်တီႈၵေႃႈလႆႈတီႈယူႇ မၢင်တီႈၵေႃႈဢမ်ႇလႆႈၶႃႈၼေႃႈ။ မိူင်းဢၼ်တီႈဝႃႈ ဢမ်ႇမၵ်းမၼ်ႈ သိုၵ်းမၢၼ်ႈပဵၼ်လူင်ပွင်ၸိုင်ႈတၢင်းၵၢၼ်ၼႆသေတႃႉ ၶဝ်ႈဢွၵ်ႇၵပ်းသိုပ်ႇၸွမ်းၵေႃႈမီးယူႇ။ ၵူၺ်းၵႃႈ မၢင်မိူင်းဢၼ်တီႈဝႃႈ ဢမ်ႇႁၼ်လီသၢၼ်ၶတ်း ပိၵ်ႉဢိုတ်းႁဵတ်းႁၢမ်ႈသေ ဢမ်ႇၵဵဝ်ႇၶွင်ႈၸွမ်းသိုၵ်းမၢၼ်ႈ ၸိူဝ်းၼႆႉၵေႃႈမီးယူႇၶႃႈၼေႃႈ။ ၸိူဝ်းၵဵဝ်ႇၶွင်ႈၵေႃႈမီး ၸိူဝ်းဢမ်ႇၵဵဝ်ႇၶွင်ႈၵေႃႈမီး။ ယွၼ်ႉၼင်ႇၼၼ်လႄႈ ၶၢဝ်းတၢင်း 4-5 ပီၼႆႉ သိုၵ်းမၢၼ်ႈၶတ်းၸႂ်ၼႆသေတႃႉၵေႃႈ ၶဝ်ၵေႃႈဢမ်ႇပႆႇၶဝ်ႈတၢင်းၵၢၼ် ပဵၼ်တၢင်းၵၢၼ်တႄႉတႄႉဝႃႈဝႃႈၼၼ်ႉဢေႃႈၶႃႈ။ လႄႈ ၾၢႆႇၼိုင်ႈ ပေႃးဝႃႈမႃးတူၺ်း ၾၢႆႇၵူၼ်းမိူင်းၵေႃႈ တေလႆႈႁၼ်ၶႃႈၼေႃႈ၊ တေလႆႈႁၼ်ဝႃႈ ၼႂ်းၶၢဝ်းတၢင်း 5 ပီၼႆႉ ၵၢၼ်ပၢႆးမၢၵ်ႈမီး ပဵၼ်ဢၼ်တူၵ်းတႅမ်ႇၵႂႃႇႁႅင်းတႄႉတႄႉဝႃႈဝႃႈ။ ဢၼ်ၼႆႉ ဢမ်ႇတၢပ်ႈလူဝ်ႇလၢတ်ႈၼမ်သင် ပီႈၼွင်ႉႁဝ်းၶႃႈၵေႃႈ ႁူႉႁၼ်ႁင်းၽႂ်ႁင်းမၼ်းၶႃႈၼေႃႈ။ ၼႂ်းၶၢဝ်းတၢင်း 5 ပီၼႆႉ လိူဝ်သေ သထေးၽူႈမၢၵ်ႈမီး ၸိူဝ်းဢၼ်ပဵၼ်မိုတ်ႈၵိုဝ်းၸမ်ၸႂ်ၵၼ်တင်းသိုၵ်းမၢၼ်ႈ ၸိူဝ်းပဵၼ်ပီႈၼွင်ႉၸိူဝ်ႉၶိူဝ်း ၸိူဝ်းၼႂ်းတူင်ႇဝူင်းသိုၵ်းၵူၺ်း မၢၵ်ႈမီးလီပဵၼ်ၶႃႈၼေႃႈ။ လိူဝ်သေၵူၼ်းၸိူဝ်းၼၼ်ႉယဝ်ႉ မိူၼ်ၸိူင်ႉၵူၼ်းမိူင်းယူဝ်းယူဝ်း ထမ်ႇမတႃႇယူဝ်းယူဝ်း ႁႃၸဝ်ႉၵိၼ်ၶမ်ႈ ယဝ်ႉၵေႃႈ ၵူၼ်းၵႃႉၵူၼ်းၶၢႆ သႅၼ်းပၢၼ်ၵၢင် ၸိူဝ်းၼႆႉ တႄႉၵေႃႈ လႆႈၶၢမ်ႇတၢမ်ႇ ၵၢၼ်ပၢႆးမၢၵ်ႈမီး တူၵ်းႁၢဝ်ႈႁႅင်းတႄႉတႄႉဝႃႈဝႃႈၶႃႈ။ ႁဵတ်းႁႃၵိၼ်ယၢပ်ႇ ၵူၼ်းၵႃႉၵူၼ်းၶၢႆ ၼႂ်းၵၢတ်ႇၼႂ်းႁၢင်ႈ ၼႂ်းၶူးၼႂ်းဝဵင်း ၸိူဝ်းၼႆႉၶႃႈၼေႃႈ၊ ၸိူဝ်းၼႆႉ ႁဵတ်းႁႃၵိၼ်ယၢပ်ႇ။ ၵူၺ်းၵႃႈ ဢၼ်ပဵၼ်ၶရူဝ်ႇၼီႇ သထေးမၢၵ်ႈမီး လူၼ်ႉမၢၵ်ႈမီးလိူဝ် ဢၼ်ပဵၼ်မိုတ်ႈၵိုဝ်းၸမ်ၸႂ်သိုၵ်းမၢၼ်ႈတႄႉၵေႃႈ တိုၵ်ႉယူႇလီၵိၼ်ၵျေႃႇ ၼင်ႇႁၢင်ႈ ဢမ်ႇတိူဝ်ႉၼိူဝ်ႉတိူဝ်ႉၼင်ၼၼ်ႉၶႃႈၼႃႇၼေႃႈ၊ တိုၵ်ႉပဵၼ်ဝႆႉၸိူင်ႉၼင်ႇၼၼ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးမႃးတူၺ်းၼႆ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး တေႃႇပေႃးထိုင်ယၢမ်းတေႃႈလဵဝ် ငဝ်းလၢႆးၵၢၼ်ပၢႆးမၢၵ်ႈမီးၼႆႉ ႁၢင်ႈႁၢႆႉၸႃႉမႃးႁႅင်းယူႇၵူႈဝၼ်းၶႃႈၼေႃႈ။ တီႈတႅမ်ႇသုတ်းမၼ်းၵေႃႈ တႄႇဢဝ် ၶူဝ်းၵုၼ်ႇၵိၼ်ယႅမ်ႉ ဢၼ်ဢမ်ႇမီးဢမ်ႇပဵၼ် လူဝ်ႇၸႂ်ႉတိုဝ်းယူႇၵူႈမိူဝ်ႈၵူႈဝၼ်း ဢၼ်ၵိၼ်ဢၼ်ယႅမ်ႉၸိူဝ်းၼႆႉၼႆ ပေႃးဝႃႈမႃးၼိူင်းတူၺ်း မိူဝ်ႈပၢၼ် လူင်ပွင်ၸိုင်ႈၼူၵ်ႉယုင်း NLD ႁေ မိူဝ်ႈၽွင်းယၢမ်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၶၢဝ်းတၢင်း 5 ပီၼႆႉၼႆၸိုင် တေလႆႈႁၼ်ဝႃႈ မၼ်းပိူင်ႈၵၼ်ပဵၼ်လၢႆပုၼ်ႈၶႃႈ။ ၵွၼ်ႇၼႃႈသိုၵ်းမၢၼ်ႈပႆႇယိုတ်းဢႃႇၼႃႇၸိုင်ႈမိူင်းၼၼ်ႉ ၶဝ်ႈသၢၼ် 1 ပေႇၼႆႉ မီးမွၵ်ႈ 800 ပျႃးၵူၺ်းၶႃႈၼေႃႈ၊ 800 ၵူၺ်းၶႃႈ။ ၵူၺ်းၵႃႈ ယၢမ်းတေႃႈလဵဝ် ၶဝ်ႈသၢၼ် 1 ပေႇ 9,000 ၶႃႈဢေႃႈ။ မၢင်ဢၼ်ယင်းဢမ်ႇလႆႈၶႃႈၼေႃႈ၊ ဢိင်ၼိူဝ်ၶဝ်ႈသၢၼ် ၸႃႉလီၸႃႉယၢမ်ႈ သႅၼ်ႈမၼ်းဢမ်ႇမိူၼ်ၵၼ်သေ မၢင်မဵဝ်းၵေႃႈ ယင်းတေၵႃႈလိူဝ်သေၼႆႉၶႃႈ။ မိူၼ်ၼႆ ၼမ်ႉမၼ်းၼႆႉၵေႃႈ 1 ၸွႆႉ 1 ၸွႆႉၼႆႉၼႆ မိူဝ်ႈပၢၼ်သိုၵ်းမၢၼ်ႈပႆႇယိုတ်းမိူင်းၼၼ်ႉ မီးမွၵ်ႈ 2,300 ၸိူဝ်းၼႆႉၵူၺ်းၶႃႈ။ တေႃႈလဵဝ်တႄႉၵေႃႈ 11,000 ၸိူဝ်းၼႆႉၶႃႈၼေႃႈ ၼမ်ႉမၼ်းၶႃႈဢေႃႈ။ ပေႃးပဵၼ်ၼမ်ႉမၼ်းထူဝ်ႇလိၼ် ၸႅတ်ႈၸႅတ်ႈ ၼမ်ႉမၼ်းဢၼ်ၶႅမ်ႉၶႅမ်ႉၼႆ မၢင်ၽဝ်ႇယင်းဢမ်ႇလႆႈၵေႃႈတေမီးၶႃႈ။ မိူၼ်ၸိူင်ႉၼင်ႇ ၶႆႇၵႆႇၼႆႉၵေႃႈ ၸိူင်ႉႁဝ်းၶႃႈႁူႉၶႃႈၼေႃႈ မိူဝ်ႈၵူႈပွၵ်ႈၼႆႉ မိူဝ်ႈဝၢၼ်ႈမိူင်းလီၼႆႉ ပေႃးဢမ်ႇၸၢင်ႈၵိၼ်ပၵ်းႁၢင်ႈ ၵႂႃႇသိုဝ်ႉၶႆႇၵႆႇမႃးၵိၼ် 1 လုၵ်ႈ 100 ၼႆ မၼ်းၵေႃႈၵိုင်ႇၵိၼ်ၼႃႇၶႃႈ။ ၵူၺ်းၵႃႈ ယၢမ်းတေႃႈလဵဝ် ၶႆႇၵႆႇၼႆႉ 1 လုၵ်ႈ 500 မၢင်တီႈယင်းတေထိုင် 1,000 ၵေႃႈၸၢင်ႈပဵၼ်လႆႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈဢမ်ႇၼိမ်သဝ်း။ ပေႃးဝႃႈတေႃႉၶူဝ်းၵုၼ်ႇယၢပ်ႇၼႆၵေႃႈ ၵႃႈၶၼ်ၵုၼ်ႇၵိၼ်ၸိူဝ်းၼႆႉ မၼ်းၵေႃႈၶိုၼ်ႈၶႃႈၼေႃႈ။ ၵူၼ်းၵႃႉၵူၼ်းၶၢႆမၢင်ၸိူဝ်း တေဢဝ်ၼမ်ႉမျၢတ်ႈၼမ်ႉတွၼ်းႁႂ်ႈၶၢႆသုင်ၵေႃႈပဵၼ်လႆႈ။ ၵူၺ်းၵႃႈ မၢင်ၸိူဝ်းၵေႃႈ ပေႃးဢမ်ႇဢဝ်သုင် မၼ်းဢမ်ႇၸၢင်ႈႁဵတ်းႁိုဝ်ၶၢႆ ယွၼ်ႉပိူဝ်ႈဝႃႈ တႃႇတေတေႃႉၸွမ်းသဵၼ်ႈတၢင်းသၢႆတၢင်း လႆႈပၼ်ၸွမ်းၵဵတ်ႉၸွမ်းလၢၼ်ႇၼမ်ၶႃႈၼေႃႈ ၵႃႈၸႂ်ႉၸၢႆႇၼမ် ပေႃးဢမ်ႇမႃးၶၢႆၵႃႈၵႃႈ မၼ်းၵေႃႈဢမ်ႇလိူဝ်ႁင်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈပဵၼ်တၢင်းၼိုင်ႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉတႄႉ ၵူၼ်းမိူင်းႁဝ်းၶႃႈၵေႃႈ ႁူႉထိုင်တူဝ်ၵမ်းလဵဝ်ၶႃႈၼေႃႈ ဝႃႈၵၢၼ်ပၢႆးမၢၵ်ႈမီးၼႆႉ မၼ်းတူၵ်းႁႅင်း။ မိူဝ်ႈၵူႈပွၵ်ႈ ငိုၼ်း 4-5 သႅၼ်ၼႆႉ ၸႂ်ႉၸၢႆႇၵႂႃႇလႆႈၼမ်တႄႉတႄႉ။ ယၢမ်းတေႃႈလဵဝ် ၶဝ်ႈၵၢတ်ႇၶဝ်ႈသႃး 4-5 သႅၼ်ၼႆႉ ၸၢႆႇဢမ်ႇတၼ်းႁၼ်တၢင်းၵႂႃႇၼႆၶႃႈၼေႃႈ။ ဢၼ်ၼႆႉ ပိူင်ႈၵၼ်ႁႅင်းတႄႉတႄႉဝႃႈဝႃႈ ၼႂ်းၶၢဝ်းတၢင်း 5 ပီၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးမႃးတူၺ်းၼႆ မိူၼ်ၼင်ႇဝႃႈၶႃႈ ဢၼ်တီႈႁဵတ်းႁႂ်ႈၵႃႈၶၼ်ၵုၼ်ႇၶူဝ်းၵုၼ်ႇၵိၼ်ယႅမ်ႉၶိုၼ်ႈသုင်ၼႆႉသမ်ႉ ယွၼ်ႉပိူဝ်ႈသဵၼ်ႈတၢင်းသၢႆတၢင်း ၵပ်းသိုပ်ႇၸိူဝ်းၼႆႉ ၺႃးပိၵ်ႉဢိုတ်းၶႃႈၼေႃႈ။ မိူဝ်ႈဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2023 ၼၼ်ႉၼႆၵေႃႈ ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း တႄႇၽႅၼ်ၵၢၼ်တိုၵ်း 1027 ၶႃႈၼေႃႈ။ တႄႇၸဵမ်မိူဝ်ႈၼၼ်ႉမႃး ဢၼ်ပဵၼ်သဵၼ်ႈတၢင်းလူင်ၶႃႈၼေႃႈ သဵၼ်ႈတၢင်းလူင် ဢၼ်တီႈၵပ်းသိုပ်ႇၸူး လႅၼ်လိၼ်မိူင်းၶႄႇ ၸိူဝ်းၼႆႉၵေႃႈ ပိၵ်ႉဢိုတ်းမႃးၶႃႈၼေႃႈ။ တေႃႈၼင်ႇၼၼ် ၽိူဝ်ႇဝႃႈမိူင်းၶႄႇ တၢင်းမိူင်းၶႄႇပိၵ်ႉဢိုတ်းယဝ်ႉၼႆ ၶူဝ်းၵုၼ်ႇမိူင်းၶႄႇၸိူဝ်းၼႆႉၵေႃႈ ဢမ်ႇၸၢင်ႈဢဝ်ၶဝ်ႈမႃး။ ပေႃးဝႃႈၸိူင်ႉၼၼ်ၵေႃႈ လႆႈၸႂ်ယႂ်ႇၶူဝ်းၵုၼ်ႇတၢင်းမိူင်းထႆး ႁဵတ်းၼႆၶႃႈဢေႃႈ။ ၸႂ်ယႂ်ႇၶူဝ်းၵုၼ်ႇတၢင်းမိူင်းထႆး ဝႃႈၼႆသေတႃႉၵေႃႈ မိူင်းထႆးၵေႃႈ ဢမ်ႇပေႃးထၢင်ႇႁၢင်ႈတေႃႉ ၼင်ႇမိူၼ်ငဝ်းလၢႆးလီၶႃႈၼေႃႈ။ ယွၼ်ႉၼၼ်လႄႈ မိူၼ်ၸိူင်ႉယႃႈယႃဝႃႈ ၶူဝ်းၵိၼ်ၶူဝ်းယႅမ်ႉ ဢၼ်ဢမ်ႇမီးဢမ်ႇပဵၼ် ၸႂ်ႉယူႇၵူႈမိူဝ်ႈၵူႈဝၼ်းၸိူဝ်းၼႆႉ ၵႃႈၶၼ်ပုင်ႈၶိုၼ်ႈပဵၼ်လၢႆလၢႆပုၼ်ႈ။ မၢင်တီႈမီးၶၢႆယူႇ ၵူၺ်းၵႃႈမၼ်းၵႃႈႁႅင်း၊ မၢင်တီႈၵေႃႈ ၵႃႈသဵမ်ႇဢႃႇလႃႇ ႁႃသိုဝ်ႉဢမ်ႇလႆႈ ၸိူဝ်းၼႆႉၵေႃႈ မီးမႃးမိူၼ်ၵၼ်ၼႆၶႃႈဢေႃႈ။ မိူဝ်ႈပဵၼ်ပၢင်ယၢၼ်ႇသိုၵ်း 1027 ၼၼ်ႉသေ တၢင်းပွတ်းမိူင်းၶႄႇၶႃႈၼေႃႈ တၢင်းလႅၼ်လိၼ် တၢင်းမူႇၸေႊႁႃႉ ၸိူဝ်းၼႆႉၶႃႈၼေႃႈ လၢႆလၢႆတီႈ တၢင်းပွတ်းႁွင်ႇၸိူဝ်းၼႆႉ လႆႈပိၵ်ႉဢိုတ်းၵႂႃႇၼႆ သိုၵ်းမၢၼ်ႈၵေႃႈ ၶတ်းၸႂ်မႃးၸႂ်ႉသဵၼ်ႈတၢင်း မိူၼ်ၼင်ႇတၢင်းပွတ်းမိူင်းလႃး ဢၼ်တီႈတိတ်းၸပ်းမိူင်းၶႄႇၶႃႈၼေႃႈ ယဝ်ႉၵေႃႈတၢင်း တႃႈၶီႈလဵၵ်း ၵေႃႇသွင် ၵေႃႉတွင်း တိတ်းၸပ်းတၢင်းမိူင်းထႆး ၸိူဝ်းၼႆႉၶႃႈ ၶဝ်ၵေႃႈၶတ်းၸႂ် ဢမ်ႇလႆႈတၢင်းမိူင်းၶႄႇၵေႃႈ ႁႂ်ႈလႆႈတၢင်းမိူင်းထႆး ၶတ်းၸႂ်ယူႇ ဝႃႈၼႆသေတႃႉၵေႃႈ မၼ်းၵေႃႈဢမ်ႇပဵၼ်ၵၢၼ်မႃးတႄႉတႄႉဝႃႈဝႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ တေႃႉၶူဝ်းၵုၼ်ႇမိူင်းထႆး ၶဝ်ႈမိူဝ်းၼႂ်းမိူင်းၼႆၵေႃႈ သမ်ႉမီးလွင်ႈၵူတ်ႇထတ်း သႅတ်ႈထၢမ် တီႉၺွပ်း ၸွမ်းတႃႈၸွမ်းတၢင်း ၼႆလႄႈ ၸင်ႇလၢႆဝႃႈ ၵႃႈၶၼ်ၶူဝ်းၵုၼ်ႇၵေႃႈ ၶိုၼ်ႈႁႅင်းမႃး ၶႂ်ႈသိုဝ်ႉ ဢမ်ႇမီးၶၢႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၸၢင်ႈတေႃႉသူင်ႇ လႆႈၵိုတ်းဝႆႉ ၸိူဝ်းၼႆႉၵေႃႈမီးၶႃႈဢေႃႈ။ တေႃႇထိုင်ယၢမ်းတေႃႈလဵဝ် မၢင်တီႈ ယင်းဢမ်ႇၸၢင်ႈဢဝ်မိူဝ်း ၶူဝ်းၵုၼ်ႇတၢင်းမိူင်းထႆး ၶၢတ်ႇၵႂႃႇမီး 2-3 လိူၼ် 4-5 လိူၼ်ယဝ်ႉ ၸိူဝ်းၼႆႉၵေႃႈမီးမိူၼ်ၵၼ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ထႅင်ႈလွင်ႈၼိုင်ႈ ဢၼ်ဢမ်ႇလၢတ်ႈဢမ်ႇပဵၼ်ၵေႃႈ တေပဵၼ်လွင်ႈငိုၼ်းၶႃႈၼေႃႈ ငိုၼ်းၽိူဝ်ႇၶႃႈဢေႃႈ။ ၼႂ်းၶၢဝ်းတၢင်း 5 ပီၼႆႉ ငိုၼ်းမၢၼ်ႈတူၵ်းႁႅင်းတႄႉတႄႉဝႃႈဝႃႈၶႃႈ။ မိူၼ်ၸိူင်ႉႁဝ်းၶႃႈဝႃႈ မိူဝ်ႈပီ တူဝ်ယၢင်ႇမၼ်းၶႃႈၼေႃႈ မိူၼ်ၸိူင်ႉမိူဝ်ႈပီ 2021 ၼၼ်ႉ ႁဝ်းမီးဝႆႉငိုၼ်း 100,000 ၼႆသေတႃႉၵေႃႈ ပီ 2025 26 ၼႆႉၼႆ ငိုၼ်း 100,000 ၼႆႉ ႁဵတ်းႁၢင်ႈပေႃးၶႂ်ႈလႆႈယဝ်ႉၶႃႈၼေႃႈ ပေႃးလႆႈယဝ်ႉ ၵႃႈၶၼ်ငိုၼ်းၵေႃႈတူၵ်းႁႅင်း။ မိူဝ်ႈသိုၵ်းမၢၼ်ႈပႆႇယိုတ်းဢႃႇၼႃႇၼၼ်ႉၼႆၸိုင် ငိုၼ်း ၶၼ်လႅၵ်ႈငိုၼ်းတေႃႇလႃႇၼႆႉ 1 တေႃႇလႃႇၼႆႉ ငိုၼ်းမၢၼ်ႈ 1,300 ပျႃး မွၵ်ႈၼႆႉၵူၺ်းၶႃႈ။ 1,300 ပျႃးၼႆႉ လႆႈငိုၼ်းမၢၼ်ႈၼိုင်ႈ ဢေႃႈ လႆႈငိုၼ်းဢမေႇရိၵၼ်ႇတေႃႇလႃႇ 1 တေႃႇလႃႇၶႃႈဢေႃႈ။ ၵူၺ်းၵႃႈ ထိုင်မႃးယၢမ်းတေႃႈလဵဝ်ၼႆၸိုင် ငိုၼ်းမၢၼ်ႈ 4,000 ပျႃးၼႆႉ လႆႈငိုၼ်းတေႃႇလႃႇ 1 တေႃႇလႃႇၵူၺ်းၶႃႈၼေႃႈ။ ယွၼ်ႉၼၼ်လႄႈ ၶိုၼ်ႈမႃးသုင်တႄႉတႄႉဝႃႈဝႃႈၶႃႈ 1,300 ႁေ ၶိုၼ်ႈမႃးထိုင် 4,000 ၶႃႈဢေႃႈ။ မိူၼ်ၸိူင်ႉၶၼ်ၶမ်းၼႆၵေႃႈ မိူဝ်ႈၵူႈပွၵ်ႈၼႆႉ ၶမ်း 1 ၵျၢပ်ႈၼႆႉ 1300,000 1,400,000 ၸိူဝ်းၼႆႉၵူၺ်းၶႃႈ။ ၵူၺ်းၵႃႈ ယၢမ်းတေႃႈလဵဝ် မိူဝ်ႈႁၢင်လိူၼ်ပူၼ်ႉမႃးၼႆႉၼႆၸိုင် ၶိုၼ်ႈႁႅင်းတႄႉတႄႉဝႃႈဝႃႈ ထိုင်ၵႂႃႇ 120,000 110,000 ၸိူဝ်းၼႆႉၶႃႈၼေႃႈ ၶမ်း 1 ၵျၢပ်ႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယွၼ်ႉၼၼ်လႄႈ တေလႆႈႁၼ်ဝႃႈ လွင်ႈၼႆႉမၼ်းပဵၼ်သင်လႃႇၼႆ ပဵၼ်ယွၼ်ႉပိူဝ်ႈငိုၼ်းၽိူဝ်ႇၶႃႈၼေႃႈ ငိုၼ်းဢမ်ႇမီးၵႃႈၶၼ် တႃႇတေလႆႈၶူဝ်းၶွင်ၼိုင်ႈဢၼ် တႃႇၵႂႃႇသိုဝ်ႉၶႆႇၵႆႇဢွၼ်ႇၼိုင်ႈလုၵ်ႈ တႃႇၵႂႃႇသိုဝ်ႉၼမ်ႉမၼ်းဢွၼ်ႇၼိုင်ႈတဝ်ႈၼႆ လႆႈပႃးၵႂႃႇငိုၼ်းပဵၼ်ပုၵ်ႉပဵၼ်ဝႃၼၼ်ႉၶႃႈၼႃႇၼေႃႈ။ ပႃးၵႂႃႇငိုၼ်းပဵၼ်ထူင် ႁေ ၸင်ႇၵွႆႈလႆႈမႃးၶူဝ်းၶွင်ဢွၼ်ႇၼိုင်ႈမဵဝ်းၼႆၶႃႈဢေႃႈ။ ဢၼ်ၼႆႉပဵၼ်လွင်ႈတီႈၼႄဝႃႈ ငိုၼ်းၽိူဝ်ႇ ငိုၼ်းဢမ်ႇမီးၵႃႈၶၼ် ၼႂ်းၶၢဝ်းတၢင်း 5 ပီၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမႃးတူၺ်းၼႆ သိုၵ်းမၢၼ်ႈၵေႃႈ ဢၼ်တီႈၶဝ်ယွမ်းႁပ်ႉၵေႃႈမီးယူႇၶႃႈၼႃႇ။ ဝၢႆးသေၶဝ်ယိုတ်းဢႃႇၼႃႇမႃးၼႆႉ ၶဝ်ၵေႃႈဝႃႈ ၵၢၼ်ပၢႆးမၢၵ်ႈမီးတူၵ်း ၸိူင်ႉႁိုဝ်ၸိူင်ႉႁိုဝ် ပဵၼ်ၵၢၼ်ၸိူင်ႉၼႆ မၢင်တွၼ်ႈၶဝ်ၵေႃႈယွမ်းႁပ်ႉဝႆႉယူႇၶႃႈ။ ယွၼ်ႉၼင်ႇၼၼ်လႄႈ သိုၵ်းမၢၼ်ႈၵေႃႈ တေၵႆႉလၢတ်ႈဝႃႈ လူဝ်ႇလႆႈၶတ်းၸႂ် ႁဵတ်းႁႂ်ႈၵၢၼ်ၽုၵ်ႇသွမ်ႈပဵၼ်ၵၢၼ်မႃးၶႃႈၼေႃႈ။ ၽိူမ်ႉထႅမ်ဢဵၼ်ႁႅင်းၼႂ်းၵၢၼ်ၽုၵ်ႇသွမ်ႈႁေ ႁဵတ်းႁႂ်ႈၵၢၼ်ပၢႆးမၢၵ်ႈမီး ၶိုၼ်ႈႁုၼ်ႈမုၼ်းၶိုၼ်ႈယႂ်ႇမႃး လၢတ်ႈၸိူင်ႉၼႆယူႇသေတႃႉၵေႃႈ ၼႂ်းၵၢၼ်ၽုၵ်ႇသွမ်ႈၼႆႉၵေႃႈ ဢမ်ႇၸၢင်ႈႁဵတ်းတႄႉတႄႉဝႃႈဝႃႈၼၼ်ႉၶႃႈဢေႃႈ။ မိူၼ်ၸိူင်ႉၼင်ႇ ၵႃႈသလိၵ်ႈမၼ်းၵေႃႈသုင် ယဝ်ႉၵေႃႈ ပေႃးဝႃႈထိုင်ၶၢဝ်းဢဝ်မၢၵ်ႇၶဝ်ႈတဝ်ႈၼမ်ႉ ၼႂ်းႁႆႈၼႂ်းသူၼ်မႃး လွၵ်းၵၢတ်ႇတႃႇတေၵႂႃႇၶၢႆ ဢမ်ႇမီးၶႃႈၼေႃႈ။ ပေႃးဝႃႈမိူင်းပိူၼ်ႈႁပ်ႉသိုဝ်ႉၼႆၵေႃႈ ႁဝ်းၵေႃႈဢမ်ႇၸၢင်ႈၶၢႆ ပေႃးဝႃႈမၼ်းပူၼ်ႉၶိင်ႇပူၼ်ႉယၢမ်းမၼ်း မၢင်ဢၼ်မၢင်မဵဝ်း မေႃၼဝ်ႈမေႃၵွႆၼႆၵေႃႈသုမ်း ၸိူဝ်းၼႆႉၵေႃႈမီးၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈလႆႈလၢတ်ႈဝႃႈ ႁႂ်ႈၽိူမ်ႉထႅမ်ဢဵၼ်ႁႅင်း ယုၵ်ႉမုၼ်းၵၢၼ်ၽုၵ်ႇသွမ်ႈ ၼင်ႇႁိုဝ်ၵၢၼ်ပၢႆးမၢၵ်ႈမီးၸိုင်ႈမိူင်းတေလီ ဝႃႈၼႆသေတႃႉ ၵၢၼ်ၽုၵ်ႇသွမ်ႈၵေႃႈ ဢမ်ႇလီၶိုၼ်ႈမႃး ၸွမ်းၼင်ႇမုင်ႈမွင်းဝႆႉၶႃႈ။ ယဝ်ႉၵေႃႈ ၼႂ်းမိူင်းၼႆႉ ၵႃႈၸၢင်ႈၸိူဝ်းၼႆႉ လႆႈၼမ်ယူႇၼႆသေတႃႉ ႁႃၵူၼ်းႁဵတ်းၵၢၼ်ယၢပ်ႇၶႃႈၼေႃႈ။ ဢၼ်ၼႆႉ ပီႈၼွင်ႉႁဝ်းၶႃႈၵေႃႈ ပဵၼ်ပၼ်ႁႃတီႈဢၼ်ထူပ်းၺႃးၶႃႈၼေႃႈ။ ထိုင်ၶၢဝ်းပၢတ်ႇၶဝ်ႈ ပေႃႉၶဝ်ႈ ထိုင်ၶၢဝ်းလူဝ်ႇၽုၵ်ႇလူဝ်ႇသွမ်ႈ ၵႃႈၸၢင်ႈၼမ်ယူႇသေတႃႉ ၵူၼ်းႁဵတ်းၵၢၼ်ဢမ်ႇမီး ယွၼ်ႉဝႃႈၵူၼ်းၼုမ်ႇၵူၼ်းၽွင်းတိုၵ်ႉႁဵတ်းလႆႈႁႃလႆႈၸိူဝ်းၼႆႉ ပိူၼ်ႈၵေႃႈဢွၼ်ၵၼ်ဢွၵ်ႇၼွၵ်ႈမိူင်းၼႆၶႃႈဢေႃႈ။ ဢမ်ႇလိူဝ်သေၸွမ်းဝၢၼ်ႈၸွမ်းသူၼ်ၵေႃႈ ၵႂႃႇတူၺ်းႁိူၼ်းလႂ်ၵေႃႈ ၵမ်ႈၼမ်တေမီးၵူၼ်းၶဝ်ႈၵူၼ်းၵႄႇၵမ်ႈၼမ်ၶႃႈၼေႃႈ။ ပေႃးဝႃႈၵူၼ်းၼုမ်ႇ တိုၵ်ႉၼုမ်ႇတိုၵ်ႉၵမ်ၼႆ ပိူၼ်ႈၵေႃႈတေၵႂႃႇမိူင်းၶႄႇမိူင်းထႆး ၵႂႃႇႁႃငိုၼ်းၼၼ်ႉၼေႃႈၶႃႈ။ ဢၼ်ၼႆႉၵေႃႈ ဢဵၼ်ႁႅင်းၵူၼ်းႁဵတ်းၵၢၼ်ၵေႃႈ ယွမ်းလူင်းႁႅင်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၼႂ်းပီ 2021 ၶႃႈၼေႃႈ ၼႂ်းၶၢဝ်းတၢင်း 5 ပီ 2021 တေႃႇပေႃးထိုင် 2024 2025 ၸိူဝ်းၼႆႉ လႆႈဝႃႈၵူၼ်းၼုမ်ႇဢွၵ်ႇမိူင်းၼမ်ၶႃႈ။ ၾၢႆႇၼိုင်ႈ မိူၼ်ႁဝ်းၶႃႈဝႃႈ ႁဵတ်းၵၢၼ်ၼႂ်းမိူင်း လႆႈငိုၼ်းယူႇသေတႃႉ မၼ်းၵေႃႈဢမ်ႇပေႃးၵိၼ်ပေႃးၸၢႆႇၼၼ်ႉၶႃႈၼႃႇၼေႃႈ ဢမ်ႇပေႃးလဵင်ႉၼႃႈႁေႃတေႃႇႁိူၼ်း။ ထႅင်ႈၾၢႆႇၼိုင်ႈႁမ်ႉ ယွၼ်ႉပိူဝ်ႈပၵ်းပိူင်ႁၢပ်ႇထၢမ်းၵၢၼ်သိုၵ်း ဢၼ်သိုၵ်းမၢၼ်ႈၵဵပ်းသိုၵ်းၼႆႉၶႃႈ ပေႃးဝႃႈဢႃႇယု 18 ပီတဵမ် ဢမ်ႇဝႃႈၼၢင်းယိင်းၵူၼ်းၸၢႆး တေလႆႈႁၢပ်ႇၵၢၼ်သိုၵ်း ဢၼ်ၼၼ်ႉၵေႃႈပႃးဢၼ်ၼိုင်ႈ။ ယွၼ်ႉၼၼ်လႄႈ ႁဵတ်းႁႂ်ႈၵူၼ်းၼႆႉ ဢွၵ်ႇၼွၵ်ႈမိူင်းၼမ်ၼႆၶႃႈ။ ၼႂ်းၵႄႈၵႂႃႇၼွၵ်ႈမိူင်းၼမ်ၼၼ်ႉ ပိူင်လူင်ၵေႃႈတေၶဝ်ႈမိူင်းထႆးၶႃႈၼေႃႈ။ မၢင်ၸိူဝ်းၵေႃႈၶဝ်ႈၸွမ်းလူၺ်ႈမႅၼ်ႈတၢင်းၵၢၼ် ၵမ်ႈၼမ်တႄႉၵေႃႈ ၶဝ်ႈမိူင်းထႆးလူၺ်ႈဢမ်ႇမႅၼ်ႈတၢင်းၵၢၼ် လၵ်ႉလွမ်ၶဝ်ႈၼၼ်ႉၶႃႈၼႃႇၼေႃႈ။ ၸိူဝ်းၺႃးတိင်ႉၺွပ်းႁေ ထုၵ်ႇသူင်ႇတူဝ်မိူဝ်းၵေႃႈမီး ၸိူဝ်းယူႇလွတ်ႈၵႂႃႇၵေႃႈမီး ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈမႃးတူၺ်းၼႆၸိုင် ၼႂ်းမိူင်းထႆးၼႆႉ ၵူၼ်းမိူင်းမၢၼ်ႈ ဢမ်ႇဝႃႈမႃးႁဵတ်းၵၢၼ်ၵေႃႈလီ ယွၼ်ႉၵၢၼ်ဝၢၼ်ႈၵၢၼ်မိူင်းဢမ်ႇလီသေ မႃးႁဵၼ်းလိၵ်ႈႁဵၼ်းလၢႆး ၸိူဝ်းၼႆႉၵေႃႈလီၶႃႈၼေႃႈ။ ၵူၼ်းမိူင်းႁူမ်ႈတုမ်မၢၼ်ႈ ဢၼ်ပၢႆႈၶဝ်ႈမိူင်းထႆးၼႆႉ ၼႂ်းၶၢဝ်းတၢင်း 4-5 ပီမႃးၼႆႉ မီးမွၵ်ႈ 6 လၢၼ်ႉၼႆယဝ်ႉၼႆၶႃႈဢေႃႈ။ မႃးယူႇသဝ်းဝႆႉတီႈၼႂ်းမိူင်းထႆးၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈပဵၼ်လွင်ႈၼႄတီႈဝႃႈ ၵူၼ်းၼုမ်ႇၵူၼ်းၵမ်ၵေႃႈပၢႆႈဢွၵ်ႇမိူင်းၶႃႈၼေႃႈ။ ဢဵၼ်ႁႅင်းၵူၼ်းႁဵတ်းၵၢၼ် ဢဵၼ်ႁႅင်းၵူၼ်းၼုမ်ႇၵေႃႈယွမ်းလူင်း ယဝ်ႉၵေႃႈၵၢၼ်ပၢႆးမၢၵ်ႈမီးၵေႃႈတူၵ်းလူင်းၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယွၼ်ႉၵၢၼ်ပၢႆးမၢၵ်ႈမီးတူၵ်းႁႅင်းလႄႈ မၢင်ၸိူဝ်းၵေႃႈယင်းဝႃႈၶႃႈၼေႃႈ ၸိူဝ်းမီးၵေႃႈမီးယူႇတိၵ်းတိၵ်းၶႃႈ ၸိူဝ်းမီးၵေႃႈသိုပ်ႇမီးတိၵ်းတိၵ်း တီႈဝႆႉငိုၼ်းသမ်ႉပေႃးဢမ်ႇၶႂ်ႈမီး ၸိူဝ်းၽၢၼ်ၵေႃႈၽၢၼ်ၵႂႃႇတိၵ်းတိၵ်း တႃႇတေၵိၼ်ၶဝ်ႈၼိုင်ႈဝၼ်း ယႃႇဝႃႈၼိုင်ႈဝၼ်းသၢမ်တႃႇ တႃႇတေလႆႈၵိၼ်ၶဝ်ႈၼိုင်ႈဝၼ်းၼိုင်ႈတႃႇ ႁႂ်ႈလႆႈၵိၼ်ၶဝ်ႈၵူၺ်းၵေႃႈ သမ်ႉပေႃးယၢပ်ႇၵိၼ်ၶၢၼ်ၸႂ်ၼႆၶႃႈၼေႃႈ။ ငဝ်းလၢႆးၵၢၼ်ပၢႆးမၢၵ်ႈမီး ဢမ်ႇၽဵင်ႇပဵင်းၼၼ်ႉၶႃႈၼႃႇၼေႃႈ။ ငဝ်းလၢႆးၵၢၼ်ပၢႆးမၢၵ်ႈမီးဢမ်ႇလီၼႆၵေႃႈ လွင်ႈၸိူဝ်းၼႆႉၵေႃႈ မၼ်းႁဵတ်းႁႂ်ႈမီးလွင်ႈဢမ်ႇၽဵင်ႇပဵင်းၶႃႈၼေႃႈ။ ၸိူဝ်းမီးတႄႉၵေႃႈ သိုပ်ႇမီးၵႂႃႇယူႇတိၵ်းတိၵ်း ၸိူဝ်းၽၢၼ်ၵေႃႈၽၢၼ်တိၵ်းတိၵ်း မၼ်းပဵၼ်မႃးငဝ်းလၢႆးၸိူင်ႉၼင်ႇၼႆၼႆၶႃႈဢေႃႈ။ ၼႂ်းၵႄႈငဝ်းလၢႆးၵၢၼ်ပၢႆးမၢၵ်ႈမီး ယၢပ်ႇၽိုတ်ႇၵိၼ်းၸႂ် ႁဵတ်းၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇၼၼ်ႉ ၾၢႆႇၼိုင်ႈၵေႃႈ ၵၢၼ်ပၵ်းပိူင်မၢႆမီႈဢမ်ႇႁူမ်ႇငမ်းၶႃႈဢေႃႈ။ ယႃႇပေဝႃႈၵၢင်ၶိုၼ်း တေႃႈၼင်ႇၵၢင်ဝၼ်းၵေႃႈ လွင်ႈလၵ်ႉလွင်ႈၸူၼ် ၶႃႈႁႅမ်ၵၼ်တၢႆ ၸိူဝ်းၼႆႉၵေႃႈ မီးၼမ်ၶိုၼ်ႈမႃးၵူႈမိူဝ်ႈၵူႈဝၼ်းၶႃႈၼေႃႈ။ မၢင်ၸိူဝ်းၵေႃႈ ၸူၼ်လၢၼ်ႉၶၢႆၶမ်းဝႃႈ ယဝ်ႉၵေႃႈ လၢၼ်ႉၶၢႆၾူၼ်းႁႃႉ ယဝ်ႉၵေႃႈ ၵႂႃႇၸူၼ်ၸွမ်းယေးငိုၼ်းႁႃႉ ၸိူဝ်းၼႆႉၶႃႈ။ မီးလွင်ႈၸူၼ်လၵ်ႉလူတ်ႉလၵ်ႉၵႃး ၸွမ်းတႃႈၸွမ်းတၢင်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈပဵၼ်ၼၢင်းယိင်းၵႂႃႇၵေႃႉလဵဝ်ၵေႃႈ ဢမ်ႇၶႂ်ႈႁတ်းယဝ်ႉ ယႃႇပေဝႃႈၵၢင်ၶမ်ႈၵၢင်ဝၼ်းၵေႃႈ ယင်းဢမ်ႇႁတ်းၶႃႈၼေႃႈ တီႈဢၼ်ၵႆယၢဝ်းၵူၼ်း ၸိူဝ်းၼႆႉၶႃႈ။ မၢင်တီႈမီးၵူၼ်းယူႇၼႆသေတႃႉၵေႃႈ ၽူႈလၵ်ႉၸၵ်ႉၶုတ်ႈၸိူဝ်းၼႆႉၵေႃႈ ႁၢဝ်ႈႁႅင်းမႃး ဢမ်ႇလိူဝ်သေဝဵင်းယႂ်ႇဝဵင်းလူင် မိူၼ်ၸိူင်ႉမၼ်းတလေး ဝဵင်းလိူဝ်ႇ လႃႈသဵဝ်ႈ ၸိူဝ်းၼႆႉၵေႃႈ ယင်းၼမ်ၶိုၼ်ႈၶႃႈၼေႃႈ။ တႃႈၶီႈလဵၵ်း ဝဵင်းတိတ်းၸပ်းလႅၼ်လိၼ် ၸိူဝ်းၼႆႉၶႃႈ။ မၢင်တီႈ ယူႇၼႂ်းႁိူၼ်းႁဝ်း ယူႇလၢႆလၢႆၵေႃႈ ၺႃးလၵ်ႉၺႃးၸူၼ် ၶႃႈႁႅမ်ၵၼ်တၢႆ ၸိူဝ်းၼႆႉၵေႃႈ မီးၼမ်မႃးၶႃႈဢေႃႈ။ မိူဝ်ႈၼႂ်းဝူင်ႈပူၼ်ႉမႃးၼႆႉၵူၺ်း ဢၼ်တီႈလႃႈသဵဝ်ႈၵေႃႈ ပဵၼ်ၵႂႃႇၶႃႈၼေႃႈ။ ၺႃးလၵ်ႉၺႃးၸူၼ် ၶႃႈႁႅမ်တၢႆ ၸိူဝ်းၼႆႉၶႃႈဢေႃႈ။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈၶႃႈၼေႃႈ။ ပေႃးမႃးတူၺ်းၾၢႆႇၵၢၼ်ႁူမ်ႇလူမ်ႈၼႆၵေႃႈ ဢမ်ႇမီးသေဢိတ်းၶႃႈ။ ၽႂ်ပဵၼ်ၵေႃႈ မၼ်းၶၢမ်ႇၶႃႈၼေႃႈ။ ၽႂ်ပဵၼ်မႃးၵေႃႈ မၼ်းၶၢမ်ႇ တေၵႂႃႇတိူင်ႇၵႂႃႇၸႅင်ႈတီႈလႂ်ၵေႃႈ ဢမ်ႇမီးၸုမ်းလႂ်တူၺ်းထိုင်လူလွမ်ပၼ်တဵမ်တီႈ။ ၵူၺ်းၵႃႈ ပေႃးဝႃႈမႃးတူၺ်းၼႆလႄႈ ၸုမ်းယိပ်းၵွင်ႈၵၢင်ႇတႄႉၵေႃႈ ၼမ်ၼႃႇၶႃႈၼေႃႈ။ ၽႂ်ၵေႃႈဝႃႈႁဵတ်းတႃႇၵူၼ်းမိူင်း ပေႃးဝႃႈပဵၼ်မႃး ၺႃးၶႃႈၺႃးႁႅမ် ၺႃးလၵ်ႉၺႃးၸူၼ်မႃး ၺႃးပေႃႉၺႃးထုပ်ႉမႃးၼႆ တေၵႂႃႇတိူင်ႇလၢတ်ႈတီႈၸုမ်းလႂ်တႄႉတႄႉၵေႃႈ ဢမ်ႇၸၢင်ႈၼၼ်ႉၶႃႈၼေႃႈ။ ႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ ယဝ်ႉၵေႃႈ ပၵ်းပိူင်ၸိုင်ႈမိူင်းၵေႃႈ ဢမ်ႇႁူမ်ႇငမ်း ၵူၼ်းၽိတ်းၵေႃႈ ၵူၼ်းၽိတ်းပၵ်းပိူင် ၸိူဝ်းၼႆႉၵေႃႈ ပၢႆႈဢဝ်တူဝ်လွတ်ႈဝႆႉယူႇၶႃႈၼေႃႈ။ ၵူၼ်းမိူင်းၸိူဝ်းဢမ်ႇမီးၵွင်ႈမီးၵၢင်ႇၼႆႉၵေႃႈ ၺႃးပဵၼ်တူဝ်ယိူဝ်ႇၼႂ်းၵႄႈၼႂ်းၵၢင်မၼ်း ၸိူဝ်းၼႆႉၶႃႈ။ ဢၼ်တီႈတိင်ႉၺွပ်းၵႂႃႇႁေ ယွၼ်းၵႃႈထုတ်ႇတူဝ် ၸိူဝ်းၼႆႉၵေႃႈ ဝၢႆးလင်ၼႆႉမႃး လႆႈႁၼ်ပဵၼ်မႃးထပ်း ၵၼ်ၶိူဝ်းယႂ်းၼႆၶႃႈဢေႃႈ။ မၢင်ပွၵ်ႈၼႆႉ ၵႂႃႇတိူင်ႇၵႂႃႇသႅင်ႈယူႇ သိုၵ်းမၢၼ်ႈၵေႃႈ ဢမ်ႇဢဝ် ဢမ်ႇတီႉဢမ်ႇၺွပ်း ၸိူဝ်းၼႆႉၵေႃႈမီးၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈ ပဵၼ်ၵၢၼ်ႁူမ်ႇလူမ်ႈၵေႃႈ လႆႈမႆႈၸႂ်မႃးႁႅင်းတႄႉတႄႉဝႃႈဝႃႈ မိူၼ်ၵၼ်ၼႆၶႃႈ။ ၾၢႆႇၼိုင်ႈၵေႃႈ မိူၼ်ၸိူင်ႉႁဝ်းၶႃႈႁူႉ လွင်ႈယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၸႃးၽႅၼ်ႉ ၸိူဝ်းၼႆႉၵေႃႈ ႁၢင်ႈႁၢႆႉႁႅင်းမႃး မိူၼ်ၵၼ်ၶႃႈၼေႃႈ။ ထိုင်တီႈပေႃးၸိုဝ်ႈသဵင်လိုဝ်းလင်ၵႂႃႇ တူဝ်ႈၼႂ်းၵမ်ႇၽႃႇ ထိုင်တီႈဢမေႇရိၵၢၼ်ႇဝႃႈ မိူင်းၶႄႇၸိူဝ်းၼႆႉ ပေႃးပၵ်းတႃပႂ်ႉတူၺ်းမႃးၸွမ်းၼႆၼၼ်ႉၶႃႈၼေႃႈ လႆႈဝႃႈၸိုဝ်ႈလိုဝ်းလင်ၵႂႃႇတႄႉတႄႉဝႃႈဝႃႈၶႃႈ။ ပေႃးဝႃႈပဵၼ်မႃးၵမ်းလႂ် ၵူၼ်းမိူင်းလႂ်ၺႃးယွၵ်ႇလႅၼ်ၸိူဝ်းၼႆႉၼႆၸိုင်ၵေႃႈ တေလၢတ်ႈဝႃႈပဵၼ်ၸုမ်းယွၵ်ႇလႅၼ်ၵိၼ်ငိုၼ်း ဢၼ်မီးတီႈလႅၼ်လိၼ်မိူင်းထႆးမိူင်းမၢၼ်ႈဝႃႈ ၸဵမ်ၸိူဝ်းၼႆႉၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈႁဵတ်းႁႂ်ႈ သူႇသဵင်လိုဝ်းလင်မႃး ငဝ်းလၢႆး ႁၢင်ႈႁၢႆႉႁႅင်းမႃး ဝၢႆးလင် သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ လွင်ႈတီႉၺွပ်းမီးယူႇၼႆသေတႃႉ မၢင်တီႈၵေႃႈ မၼ်းပဵၼ်ႁဵတ်းၼီၼႃႈၼီတႃၵူၺ်းၶႃႈၼေႃႈ။ မိူၼ်ၸိူင်ႉသိုၵ်းမၢၼ်ႈ ဝၢႆးသေၶၢဝ်ႇဢွၵ်ႇယဝ်ႉ သိုၵ်းမၢၼ်ႈၵႂႃႇၵုၼ်ႇပင်းယႃႉၵွႆပႅတ်ႈ ဢွင်ႈတီႈၸုမ်းၸႃးၽႅၼ်ႉႁဵတ်းၵၢၼ်တၢင်းမျႃႉဝတီႇ ၼႆသေတႃႉၵေႃႈ ယူႇဢမ်ႇႁိုင်သင် လၢႆလိူၼ်ၵေႃႈ ၶဝ်ၵေႃႈၶိုၼ်းပၼ်ႇၵၢၼ်ၶိုၼ်း ပဵၼ်ၸိူင်ႉၼႆၶႃႈၼေႃႈ။ ဢမ်ႇၵွမ်ႉၵႃႈတီႈမျႃႉဝတီႇၵူၺ်း မိူၼ်ၸိူင်ႉလၢႆလၢႆတီႈၸိူဝ်းၼႆႉၵေႃႈ ႁဝ်းၶႃႈလႆႈႁၼ်မႃးမိူၼ်ၵၼ်ၶႃႈဢေႃႈ။ ပေႃးဝႃႈတီႉၺွပ်းၵေႃႈ ယဵၼ်ၵႂႃႇၵမ်းႁေ ပေႃးယဝ်ႉၵေႃႈၶိုၼ်း ပေႃးပဵၼ်မႃးၶိုၼ်း ပဵၼ်မႃးၶိုၼ်းႁေ ၶိုၼ်းႁဵတ်းၵၢၼ်မႃးၶိုၼ်းႁေ ၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈပဵၼ်လွင်ႈပၼ်ႁႃဢၼ်ၼိုင်ႈ ဢၼ်တီႈႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈၶႃႈၼေႃႈ။ တၢင်းၼွၵ်ႈၵေႃႈၺႃးၸူၼ် ၺႃးၶႃႈၺႃးႁႅမ် ယဝ်ႉၵေႃႈ ၼိူဝ်ဢွၼ်ႊလၢႆႊၼႆႉၵေႃႈ ဢၼ်တီႈယွၵ်ႇလႅၼ်ၵၼ် ၸိူဝ်းၼႆႉၵေႃႈမီးၼမ်မႃး ယွၼ်ႉပိူဝ်ႈၾၢႆႇပၵ်းပိူင်မၢႆမီႈ ဢမ်ႇသုမ်ႇငမ်း သိုၵ်းမၢၼ်ႈဢမ်ႇႁဵတ်းၵၢၼ် ဢမ်ႇတူၺ်းထိုင်လူလွမ်ၵူၼ်းမိူင်း လီလီငၢမ်းငၢမ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၼႆၸိုင် ၵူၼ်းၼုမ်ႇမၢင်ၸိူဝ်းၵေႃႈ ယင်းၵႂႃႇပဵၼ်တူဝ်ယိူဝ်ႇ ၼႂ်းၵၢၼ်ၸႃးၽႅၼ်ႉၼၼ်ႉဢေႃႈၶႃႈ။ ယွၼ်ႉပိူဝ်ႈၵၢၼ်ႁႃၵိၼ်လဵင်ႉတွင်ႉ ဢမ်ႇၵုမ်ႇထူၼ်ႈ ပၢႆးမၢၵ်ႈမီးဢမ်ႇလီၼႆသေ မၢင်ၸိူဝ်းၵေႃႈ ဢွၵ်ႇၼွၵ်ႈမိူင်း မၢင်ၸိူဝ်းၵေႃႈ ဢမ်ႇမီးသဵၼ်ႈတၢင်းလိူၵ်ႈ ၶဝ်ႈၵႂႃႇႁဵတ်းၵၢၼ် ၼႂ်းဢၼ်ၽိတ်းပၵ်းပိူင်မၢႆမီႈၸိူဝ်းၼႆႉသေ ယဝ်ႉၵေႃႈ ႁဵတ်းႁႂ်ႈ ဢဵၼ်ႁႅင်းၵူၼ်းၼုမ်ႇ ဢၼ်တေပဵၼ်ၽူႈဢွၼ်ႁူဝ် ဝၢၼ်ႈမိူင်းၵႂႃႇမိူဝ်းၼႃႈ ယွမ်းလူင်းၶႃႈၼေႃႈ။ ႁႅင်းၵူၼ်းၼုမ်ႇယွမ်းလူင်း ဢမ်ႇၸၢင်ႈႁဵတ်းႁိုဝ်သေ ဢွၼ်ၵၼ်ပႆသဵၼ်ႈတၢင်း ဢၼ်ဢမ်ႇလီ ၸိူဝ်းၼႆႉၵေႃႈ ၼမ်ၶိုၼ်ႈမႃး တႄႉတႄႉဝႃႈဝႃႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈမႃးတူၺ်း ၼႂ်းၶၢဝ်းတၢင်း 5 ပီၼႆႉၼႆၸိုင် လွင်ႈၸႃႉၵေႃႈ တေၼမ်လိူဝ်သေလွင်ႈလီၶႃႈၼေႃႈ။ ႁဵတ်းႁႂ်ႈငဝ်းလၢႆး ႁၢင်ႈႁၢႆႉႁႅင်းၵႂႃႇတိၵ်းတိၵ်း လွင်ႈၵၢၼ်ၽွမ်ႉႁူမ်ႈၵၼ်ဝႃႈ ဢုပ်ႇဢူဝ်းၵၼ်ဝႃႈ ၸိူဝ်းၼႆႉၵေႃႈ ဢမ်ႇႁၼ်မီးသင် တႄႉတႄႉဝႃႈဝႃႈၶႃႈၼေႃႈ။ ဢၼ်မီးၼမ်ၶိုၼ်ႈမႃးၵေႃႈ ပဵၼ်လွင်ႈ ၵၢၼ်ၽိတ်းပၵ်းပိူင်မၢႆမီႈႁေ လႆႈမႆႈၸႂ်လွင်ႈႁူမ်ႇလူမ်ႈႁေ လွင်ႈၽၢၼ်ၵိၼ်း ၸိူဝ်းၼႆႉႁေ ၶႃႈၼေႃႈ။ ၸၢတ်ႈပၢၼ်ၵူၼ်းမိူင်းၵေႃႈ ႁၢင်ႈႁၢႆႉႁႅင်းၵႂႃႇႁေ ၵၢၼ်ပၢႆးပိင်ႇၺႃႇ ပၢႆးယူႇလီ ၸိူဝ်းၼႆႉၵေႃႈ ၸုတ်ႈယွမ်းၵႂႃႇတိၵ်းတိၵ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လၢႆဢၼ်လၢႆၾၢႆႇၸိူဝ်းၼႆႉ လႆႈၵုၼ်ႇပင်းလူႉၵွႆၵႂႃႇႁႅင်း တႄႉတႄႉဝႃႈဝႃႈၶႃႈၼေႃႈ။ ဢမ်ႇဝႃႈၾၢႆႇဢဵၼ်ႁႅင်းၵူၼ်းၼုမ်ႇ ၾၢႆႇပၢႆးပိင်ႇၺႃႇ ပၢႆးယူႇလီ လွင်ႈယူႇသဝ်းၵူၼ်းမိူင်း ပၢႆးမၢၵ်ႈမီးၸိူဝ်းၼႆႉ ၼႂ်းၶၢဝ်းတၢင်း 5 ပီၼႆႉ လႆႈတူၵ်းလူင်းၵႂႃႇႁႅင်း တႄႉတႄႉဝႃႈဝႃႈယဝ်ႉၼႆလႄႈ တႃႇတေၶိုၼ်းမႃးမူၼ်ႉမႄးၵႂႃႇၼၼ်ႉၼႆၸိုင် တေလႆႈၸႂ်ႉၶၢဝ်းယၢမ်းၼပ်ႉႁူဝ်သိပ်းပီမၼ်းယူႇမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈႁၼ်မႃး လွင်ႈလႅၵ်ႈလၢႆႈ ၼႂ်းၶၢဝ်းတၢင်း 5 ပီ ဢၼ်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ပၢင်လိူၵ်ႈတင်ႈဢၼ်တေမႃးႁဵတ်းၼႆႉ မၢင်ၸိူဝ်းလၢတ်ႈဝႃႈ ပဵၼ်သဵၼ်ႈတၢင်းဢွၵ်ႇတႃႇၵၢၼ်မိူင်းၼႆသေတႃႉ ပေႃးမႃးတူၺ်းလိုၵ်ႉလိုၵ်ႉ မၼ်းၵေႃႈဢမ်ႇၸႂ်ႈတႃႇၵူၼ်းမိူင်း ၵေႃႈပဵၼ်တႃႇသိုၵ်းၶဝ်ၵူၺ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈတေလႆႈႁၼ်ဝႃႈ ၵူႈဢၼ်ၵူႈၾၢႆႇ မၼ်းၵေႃႈပဵၼ်ဢၼ်ယုပ်ႈယွမ်းၵႂႃႇ တႃႇတေလီၶိုၼ်ႈမႃးၼၼ်ႉၵေႃႈ တေလႆႈၸႂ်ႉၶၢဝ်းယၢမ်းတႄႉတႄႉဝႃႈဝႃႈၶႃႈ။ ဢမ်ႇလီၼႆတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ မၼ်းၵေႃႈတေမီးတၢင်းမုင်ႈမွင်းယူႇ ၵူၺ်းၵႃႈ မိူၼ်ဝႃႈၶႃႈၼေႃႈ ယွၼ်ႉဝႃႈမၼ်းလႆႈၵုၼ်ႇပင်းလူႉၵွႆမႃး ႁိုင်ယဝ်ႉၼႆလႄႈ တႃႇတေမႃးမူၼ်ႉမႄးႁႂ်ႈမၼ်းလီၶိုၼ်ႈၼၼ်ႉၵေႃႈ လူဝ်ႇလႆႈၸႂ်ႉၶၢဝ်းယၢမ်းတႄႉတႄႉဝႃႈဝႃႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ မႃးမွၵ်ႇလၢတ်ႈၼႄၵၼ် ငဝ်းလၢႆး ဝႃႈ မိူင်းႁူမ်ႈတုမ်မၢၼ်ႈ တႂ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း တဵမ်ၶၢဝ်းတၢင်း 5 ပီ မိူၼ်ႁိုဝ်ၵႂႃႇၽွင်ႈၼႆၶႃႈၼေႃႈ။ ၶိုၼ်းဢဝ်မႃးတႅၵ်ႈၼိူင်းတူၺ်းၵၼ် မိူဝ်ႈပႆႇယိုတ်းဢႃႇၼႃႇလႄႈ ဝၢႆးသေယိုတ်းဢႃႇၼႃႇ 5 ပီၼႆႉ လႅၵ်ႈလၢႆႈသင်ၽွင်ႈၼႆၶႃႈၼေႃႈ။ ဢၼ်တီႈႁဝ်းၶႃႈလႆႈႁူပ်ႉလႆႈထူပ်း လႆႈၺႃးယူႇၵူႈမိူဝ်ႈၵူႈဝၼ်း ၸိူင်ႉၼင်ႇၼႆၼႆၶႃႈ ဢဝ်ၶိုၼ်းမႃးၶႆႈၼႄၵၼ် ၽွင်းယၢမ်းတဵမ် 5 ပီ မိူဝ်ႈဝၼ်းထီႉ 1 ၼႆၶႃႈ။ ၵူၺ်းၵႃႈ ယိင်းငိုၼ်းႁွမ်တႄႉၵေႃႈ လႆႈမႃးလၢတ်ႈတူၵ်းလိုၼ်းၵႂႃႇဢိတ်းၼိုင်ႈၶႃႈၼေႃႈ။ ၼႆႉၵေႃႈပဵၼ်ငဝ်းလၢႆးဢၼ်တႄႉ တီႈဢမ်ႇလႆႈလၢတ်ႈလိူဝ်သင်ၶႃႈၼေႃႈ။ ၵေႃႈပီႈၼွင်ႉႁဝ်းၶႃႈၵေႃႈ ထွမ်ႇငိၼ်းသေ ယႃႇပေၸႂ်သုၵ်ႉသၵ်ႉၵႂႃႇၶႃႈၼေႃႈ။ မၢင်ၵေႃႉတေဝႃႈ ဢလႃး ဝၢၼ်ႈမိူင်းသုၵ်ႉယုင်ႈ ပေႃးပဵၼ်ၼၼ်ၼႆ မႃးထွမ်ႇၶၢဝ်ႇထွမ်ႇငၢဝ်းၵေႃႈ သုၵ်ႉၸႂ်ၼႃႇ ဢမ်ႇႁူႉဝႃႈမၼ်းတေလီၶိုၼ်ႈမႃးမိူဝ်ႈလႂ် ၸိူင်ႉႁိုဝ်ၸိူင်ႉႁႃၸိူင်ႉၼႆ မၢင်ၸိူဝ်းၵေႃႈ တေၸၢင်ႈဝူၼ်ႉၵႂႃႇၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ ၶႂ်ႈလၢတ်ႈတႄႉၵေႃႈ ဢၼ်ၼႆႉမၼ်းၵေႃႈပဵၼ်လွင်ႈတႄႉ တီႈႁဝ်းၶႃႈလႆႈထူပ်းလႆႈၺႃးမႃး မၢင်ၵေႃႉၵေႃႈတေပဵၼ်တူဝ်ထူပ်း မၢင်ၵေႃႉၵေႃႈလႆႈဢၢၼ်ႇၼႂ်းၶၢဝ်ႇၼႂ်းငၢဝ်းၸိူင်ႉၼႆ ၼႆၶႃႈ ၶိုၼ်းမႃးၶႆႈၼႄၵၼ်ဝႃႈ ၶၢဝ်းတၢင်း 5 ပီၼႆႉ မိူင်းႁဝ်းပဵၼ်သင်ၵႂႃႇ မွၵ်ႈၼၼ်ႉၵူၺ်းၶႃႈၼေႃႈ။ ယွၼ်ႉၼၼ်လႄႈ ငဝ်းလၢႆးမၼ်းၵေႃႈ ဢမ်ႇလီတႃႇသေႇ ဢမ်ႇႁၢႆႉတႃႇသေႇၼင်ႇၵဝ်ႇၶႃႈ။ ၼႂ်းလေႃးၵၶူင်းၵၢင်ၼႆႉၼႆႉ လမ်ႇလႄႈၶၢဝ်မၼ်းၵေႃႈ ၵိုၵ်းၵပ်းၵၼ်မႃးၶႃႈၼေႃႈ။ မၼ်းပဵၼ်ဝႃႈ ႁၢႆႉယူႇတႃႇသေႇ ဢမ်ႇလီလႆႈတႃႇသေႇ။ ပေႃးမီးမိူဝ်ႈႁၢႆႉၵေႃႈ မီးမိူဝ်ႈလီ၊ မိူဝ်ႈမီးမိူဝ်ႈလီၵေႃႈ မီးမိူဝ်ႈႁၢႆႉ။ ၸဵဝ်းလႄႈၼၢၼ်း ၵူၺ်းၵႃႈ မၢင်မဵဝ်းမၼ်းၵေႃႈ လူဝ်ႇလႆႈၸႂ်ႉၶၢဝ်းယၢမ်းၼၼ်ႉဢေႃႈၶႃႈ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈ မၼ်းပဵၼ်ငဝ်းလၢႆး ဢၼ်တီႈႁဝ်းၶႃႈ ဢမ်ႇၵႂႃႇၵုမ်းလႆႈၶႃႈၼေႃႈ။ ယႃႇပေပဵၼ် ယႃႇပေႁဵတ်းၼႆ ႁဝ်းဢမ်ႇၵႂႃႇၵုမ်းၵမ်မၼ်းဝႆႉလႆႈလႄႈ ပေႃးဝႃႈ ဢမ်ႇလီၼႆႁေ တေမႃးဝူၼ်ႉၸွမ်းၵေႃႈ မၼ်းတေသုၵ်ႉသၵ်ႉၸႂ်ၵူၺ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈ လဵပ်ႈႁဵၼ်းႁူႉႁေ ဢေႃႈ မၼ်းဢမ်ႇလီ မၼ်းပဵၼ်ၸိူင်ႉၼႆၵႂႃႇ ပေႃးၼၼ် ႁဝ်းတေႁဵတ်းႁိုဝ်ဢဝ်တူဝ်လွတ်ႈ တေႁဵတ်းႁိုဝ်ၶၢမ်ႈပူၼ်ႉၵႂႃႇၼႆ မၼ်းၵေႃႈယူႇတီႈႁဝ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ မႃးထွမ်ႇဝၼ်းမိူဝ်ႈၼႆႉသေ ဢမ်ႇၶႂ်ႈႁႂ်ႈပီႈၼွင်ႉႁဝ်းၶႃႈ သုၵ်ႉၸႂ်ၵႂႃႇၼႆၶႃႈဢေႃႈ။ ၵေႃႈႁႂ်ႈဝႆႉၸႂ်ၵႅၼ်ႇၶႅင်ႁေ သိုပ်ႇၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ မၼ်းၵေႃႈဢမ်ႇၵႃးႁဝ်းၵူၺ်းလႃႈ ၵူၼ်းတင်းမိူင်း လၢႆလၢႆလၢၼ်ႉၵေႃႉ မၼ်းၵေႃႈႁူပ်ႉၺႃးၵၼ်ယူႇၶႃႈၼေႃႈ။ ၺႃးမိူၼ်ၵၼ်ယူႇ ၵူႈၸွၵ်းၵူႈၸဵင်ႇၼႆၶႃႈ။ ယွၼ်ႉၼၼ်လႄႈ လူဝ်ႇလႆႈတေႃႇသူႈၵႂႃႇႁေ ငဝ်းလၢႆးၸိူဝ်းၼႆႉၵေႃႈ ႁႂ်ႈပဵၼ်ဢၼ်တီႈမႃးဢုပ်ႇၶႆႈလၢတ်ႈၼႄၵၼ် ႁူႉၵႂႃႇၵူၺ်း ၼင်ႇႁိုဝ်ႁဝ်းၶႃႈ တေဢမ်ႇယူႇမဝ်ၵိၼ်မၢင် တေဢမ်ႇလူင်ဢမ်ႇလိုမ်း ၼႆၼၼ်ႉၶႃႈဢေႃႈ။ ၵေႃႈမႃးမွၵ်ႇလၢတ်ႈၼႄၵၼ် ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ ၶၢဝ်းတၢင်း 5 ပီ ပဵၼ်သင်ၵႂႃႇတီႈၼႂ်းမိူင်းႁဝ်း ဢၼ်ႁဝ်းႁူႉဝႆႉ ဢၼ်ႁဝ်းလိုမ်းဝႆႉၸိူဝ်းၼၼ်ႉသေ ၶိုၼ်းမႃးဢုပ်ႇၶႆႈၼႄၵၼ်ၵႂႃႇၵူၺ်းၼႆၶႃႈၼေႃႈ။ ဝၼ်းၼၼ်ႉ မိူဝ်ႈၼႆႉ ယိင်းငိုၼ်းႁွမ်တႄႉၵေႃႈ တေမီးၼင်ႇၼႆၵွၼ်ႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မႃးဢုပ်ႇမႃးလၢတ်ႈၵေႃႈ ၶၢဝ်းယၢမ်းၵေႃႈ ႁိုင်ၵႂႃႇလၢႆၸူဝ်ႈမူင်းယဝ်ႉၼႆၶႃႈၼေႃႈ။ လၢႆၸူဝ်ႈမူင်းၼႆႉ ဢမ်ႇၸႂ်ႈၶႃႈၼေႃႈ လၢႆမိၼိတ်ႉယဝ်ႉၼႆၶႃႈဢေႃႈ။ ၵေႃႈပိူဝ်ႈၸိူင်ႉၼၼ်လႄႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၶႃႈ။ ပေႃးလၢတ်ႈၼမ်ၵေႃႈ ၵူဝ်ၶမ်ၸႂ်ၼႆၶႃႈၼေႃႈ။ ယွၼ်ႉၼၼ်လႄႈ ပုၼ်ႈတႃႇမိူဝ်ႈၼႆႉၵေႃႈ မီးၼင်ႇၼႆသေ သင်ၸိူဝ်ႉပီႈၼွင်ႉႁဝ်းၶႃႈ မႃးထွမ်ႇမႃးငိၼ်း ငဝ်းလၢႆးၼႂ်းပိုၼ်ႉတီႈႁဝ်းတႄႉ ပဵၼ်ၼၼ် ပဵၼ်ၼႆ မႅၼ်ႈႁႃႉ ဢမ်ႇမႅၼ်ႈ ဢမ်ႇၼၼ် ၶႂ်ႈၸီႉၸမ်ႈမူၼ်ႉမႄးတီႈလႂ်ၼႆ တွင်ႈတၵ်ႉမႃးလႆႈတီႈၼႂ်းၶျႅတ်ႉပွၵ်ႉ ၾဵတ်ႉသ်ပုၵ်ႉၵေႃႈလီ တိၵ်ႉတွၵ်ႉၵေႃႈလႆႈ ၼႆၶႃႈၼေႃႈ။ ပေႃးဝႃႈၼႂ်းၶွမ်းမႅၼ်ႉၼႆ ယွၼ်ႉပိူဝ်ႈဝႃႈ မၢင်ၸိူဝ်းၵေႃႈ တေမႆႈၸႂ်လွင်ႈႁူမ်ႇလူမ်ႈ ဢမ်ႇပေႃးၶႂ်ႈလၢတ်ႈၵေႃႈ တေမီးၼႆၼၼ်ႉၶႃႈဢေႃႈ။ ပေႃးပဵၼ်ၸိူင်ႉၼၼ်ၸိုင် မႃးလၢတ်ႈတီႈၼႂ်းၶျႅတ်ႉပွၵ်ႉႁဝ်းၶႃႈၵေႃႈလႆႈၶႃႈၼေႃႈ။ ငဝ်းလၢႆး မိူင်းတႆးပွတ်းႁွင်ႇပွတ်းၸၢၼ်း တေႃႈလဵဝ်ပဵၼ်ႁိုဝ်ၽွင်ႈ ၵႃႈၶၼ်ၶူဝ်းၵုၼ်ႇၵိၼ်ယႅမ်ႉ ၶိုၼ်ႈၵႂႃႇႁႃႉ လူင်းမႃးႁႃႉ ပဵၼ်ၸိူင်ႉႁိုဝ်ၸိူင်ႉႁႃၽွင်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ လႅၵ်ႈလၢႆႈၵၼ်လႆႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ ပုၼ်ႈတႃႇမိူဝ်ႈၼႆႉၵေႃႈ ပီႈၼွင်ႉႁဝ်းၶႃႈ ပၼ်ၶၢဝ်းယၢမ်းသေ မႃးထွမ်ႇယိင်းငိုၼ်းႁွမ်လၢတ်ႈလႄႈ ပဵၼ်ဢၼ်ယိၼ်းၸူမ်းတႄႉတႄႉဝႃႈဝႃႈၼႆၶႃႈဢေႃႈ။ ယဝ်ႉၵေႃႈ ယႃႇပေလိုမ်း ၸွႆႈလၢႆႉ ၸွႆႈသျႄးပၼ်ပႃး ယႃႇၼမ်သေၵမ်းၶႃႈ။ ႁဝ်းၶႃႈ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ဝၢႆးဝၼ်းၼႆၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်သေ ယွၼ်းသူးပၼ်ၵူႈၵေႃႉၵေႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈ ၵၢၼ်ငၢၼ်းၵေႃႈ ႁႂ်ႈၶိုၼ်ႈယႂ်ႇတိူဝ်းတွၼ်း ၶႅမ်ႉလႅပ်ႈ ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။